ၼပ်ႉယမ်ဝႆႈသႃထိုင် ၸဝ်ႈသြႃႇၶႃႈ ၸဝ်ႈသြႃႇမႁႃႇဝိသၼု ၵတပုၺ်ႇၺေႃး လႄႈ ၸဝ်ႈသြႃႇၶႃႈ ၸဝ်ႈသြႃႇလူင်ပၢင်ႇ သေႃးပၼၽိၵ်ႉၶု။ သင်ႇၶႃႇၸဝ်ႈၶႃႈ ၵူႈတူၼ်ၵူႈပႃး မႂ်ႇသုင် ၵတ်းယဵၼ်ထိုင် တၵႃႇၶဝ် ယေႃးၵီႇ ၵူႈၽူႈၵူႈၵေႃႉၵူႈၵူၼ်း တီႈလႆႈမႃးၼင်ႈပတိပတ်ႉထမ်း တီႈဝတ်ႉဢၼတ်ႉတၼွင်ၶဵဝ် ဝဵင်းတႃႈၶီႈလဵၵ်း ၼႂ်းဝၼ်းမိူဝ်ႈၼႆႉ။ ပီသႃႇသၼႃႇၽြႃးပဵၼ်ၸဝ်ႈ မႂ်ႇၸိုၼ်ႈၶိုၼ်ႈလႆႈမႃး 2569 လိူၼ် 3 လွင်ႈ 3 ၶမ်ႈ ဝၼ်းထီႉ 3။ သိုပ်ႇၼႆႉၵႂႃႇ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ တေလႆႈမႃးထွမ်ႇ ၶေႃႈထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ဢၼ်ပဵၼ်ၵႂၢမ်းသွၼ် ဢၼ်ပဵၼ်လွၼ်ႉၵႅၼ်ႇ ပဵၼ်သၽႃႇဝ ပဵၼ်ပရမတ်ႉၼႆႉ တေႁႃထွမ်ႇလႆႈယၢပ်ႇ။ ၵွပ်ႈၼၼ်လႄႈ ၼႂ်းယၢမ်းၼင်ႇၼၼ် တီႈဢၼ်ႁဝ်းလႆႈထွမ်ႇလႆႈယိၼ်းၼၼ်ႉၼႆၵေႃႈ ႁႂ်ႈၼင်ႈၵျၢင်ႉၵမ်ပတိပတ်ႉ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢွၼ်ႁူဝ်ၼမ်းၼႃႈသေယဝ်ႉလႄႈ ယၵ်ႉယဵမ်ႈႁၼ်သၽႃႇဝ ဢၼတ်ႉတ၊ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉႁူႉ ယွမ်းႁပ်ႉဝႃႈပဵၼ်ဢၼတ်ႉတယူႇ သိုပ်ႇၵႂႃႇ ပႆသဵၼ်ႈတၢင်းဢၼ်မၼ်ႈမႅၼ်ႈ သၸ်ႉၸႃႇသီႇပိူင် မၵ်ႉၵၢင်ႇပႅတ်ႇပိူင်ၼႆႉယူႇ ၵူႈလူမ်းထူၺ်ႈၸႂ်ၶဝ်ႈဢွၵ်ႇ။ တြႃးႁူဝ်ၶေႃႈၼႂ်းၼႆႉၵေႃႈ တေမႃးမွၵ်ႇလႄႈၸီႉၼႄ ပိုင်ႈဢိင်ဢဝ်ၵႂၢမ်းသွၼ်ၽြႃးပဵၼ်ၸဝ်ႈ တီႈပဵၼ်ႁူဝ်ႁႅၵ်ႈ သုတ်ႉတၼ်ႇ ဢၼ်တၢင်းသုတ်း တီႈပုတ်ႉထၸဝ်ႈႁဝ်း ႁေႃးဢွၵ်ႇမွၵ်ႇလၢတ်ႈ ဝၢႆးသေ ၸႅင်ႈၺၢၼ်ႇႁၼ်ထမ်းယဝ်ႉ။ ႁူဝ်ၶေႃႈထမ်းတြႃးၼၼ်ႉ ၸိုဝ်ႈဝႃႈ ထမ်ႇမၸၵ်ႉၵပဝတ်ႉတၼသုတ်ႈ။ ဢမ်ႇၼၼ် တီႈၵႂၢမ်းတႆးႁဝ်းၵေႃႈဝႃႈ ထမ်ႇမၸၵ်ႉၵျႃႇ။ ထမ်ႇမၸၵ်ႉၵျႃႇ ဢမ်ႇၼၼ် ႁွင်ႉဝႃႈ ထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ ပဵၼ်လွၵ်းလၢႆးတိုဝ်းၵမ် သဵၼ်ႈတၢင်းမႂ်ႇ တီႈပုတ်ႉထၸဝ်ႈႁဝ်း ႁႃႁၼ်ၶူၼ်ႉၺႃး မိူဝ်ႈဝၼ်းလိူၼ်ႁူၵ်းမူၼ်းသေၵေႃႈ မႃးမွၵ်ႇလၢတ်ႈ ပွၵ်ႈဢွၼ်တၢင်းသုတ်း ႁဵတ်းႁႂ်ႈပၼ်ႇၸဝၵ်ႉၵီႇ ႁႃႈၸဝ်ႈ လႆႈၸႅင်ႈၺၢၼ်ႇႁၼ်ထမ်း ပွင်ႇဝႃႈ မႃးပိုတ်ႇၼႄ ၶေႃႈတီႈဢၼ်ဢမ်ႇမီးၽႂ်ႁူႉၽႂ်ႁၼ်သေလႄႈၼႆႉ မီးပၼ်ႇၸဝၵ်ႉၵီႇ ႁႃႈၸဝ်ႈၼၼ်ႉ ႁူႉႁၼ်ၸွမ်း ပွင်ႇဝႃႈပဵၼ် ၵူၼ်းတီႈဢၼ်ႁူႉႁၼ်ၸွမ်းပုတ်ႉထ ၵႂၢမ်းပႃႇလိႁွင်ႉဝႃႈ ဢၼုပုတ်ႉထ ပဵၼ်သႃႇဝၵၸဝ်ႈ။ ပုတ်ႉထၸဝ်ႈ ဢွၵ်ႇၵျၢင်ႉၵမ်တြႃးၼႆႉ ပွင်ႇဝႃႈ ဢိမ်ႇမိူဝ်ႇၸၢၼ်ႈၼႂ်းသမ်ႇသရ တီႈဢၼ်ဝဵၼ်းဝၢႆႇ ဢမ်ႇယွမ်းဢမ်ႇဝၢႆးသေပွၵ်ႈသေလႄႈၼႆႉ လႆႈဢွၵ်ႇ တီႈႁၢင်ႈတီႈႁေႃသေ ၶဝ်ႈမႃးၼႂ်းပႃႇၼႂ်းထိူၼ်ႇ တီႈဢၼ်ၵတ်းၵတ်းယဵၼ်ယဵၼ် ယူႇႁင်းၵူၺ်းၵေႃႉလဵဝ်သေ ၵႂႃႇၽိုၵ်းၵျၢင်ႉၵမ်။ မိူဝ်ႈဢႃႇယုၸဝ်ႈလႆႈ 29 ပီ 29 ပီ ၼႂ်းၶၢဝ်းတၢင်း 29 ပီ ယဝ်ႉၵေႃႈ ဢွၵ်ႇမႃး ၵျၢင်ႉၵမ်ႁႃထမ်း။ ပုတ်ႉထၸဝ်ႈၵေႃႈ မီးၶေႃႈယိူင်းဢၢၼ်းယူႇဝႃႈ ပေႃးဝႃႈမီး လွင်ႈလႄႇဝၢႆး ပၼ်ႇမူၼ်း တုၵ်ႉၶသမ်ႇသရယူႇၼႆႉ ၵေႃႈတေမီးတၢင်းဢွၵ်ႇၼႆႉ ပုတ်ႉထၸဝ်ႈၸင်ႇဢွၵ်ႇမႃး သွၵ်ႈႁႃထမ်း။ သွၵ်ႈႁႃႁၼ်ထမ်းယူႇ မႃးၶၢဝ်းတၢင်း 6 ပီၼႆႉ တေႃႇပေႃးထိုင်ဢႃႇယုၸဝ်ႈလႆႈ 35 ပီၼႆႉ ၸင်ႇၵွႆႈၸႅင်ႈၺၢၼ်ႇႁၼ်ထမ်း။ ၵေႃႈၵႂၢမ်းတီႈဢၼ်ပႃႇလိဝႃႈ ၸႅင်ႈၺၢၼ်ႇႁၼ်ထမ်းၼေႃႈ ႁူႉႁၼ်ၸႅင်ႈၺၢၼ်ႇ ဢၼုတ်ႉတရသမ်ႇမႃႇသမ်ႇပေႃးထိၺၢၼ်ႇ။ ဢၼ်ၼၼ်ႉဝႃႈ သပ်ႉပၺ်ႇၺုတၺၢၼ်ႇ ၼႆၵေႃႈလႆႈၼႃႇ။ ဢၼ်ၼႆႉ တီႈဢၼ်သုင်သုတ်း တီႈပုတ်ႉထၸဝ်ႈ ၸဝ်ႈလဵဝ်ၼႆႉ တီႈဢၼ်ႁူႉႁၼ်ထိုင်သုင်သုတ်း မွၵ်ႈၵႃႈၼၼ်ႉၼိုင်ႈ။ သမ်ႉသိုပ်ႇၼၼ်ႉ ပေႃးဝႃႈ ၸဝ်ႈၸႅင်ႈၺၢၼ်ႇႁၼ်ထမ်း ပဵၼ်ဢၼုတ်ႉတရ သမ်ႇမႃႇသမ်ႇပုတ်ႉထၸဝ်ႈယဝ်ႉၼႆ ၸင်ႇၶိုတ်းၶူၼ်ႉၶူၼ်ႉၶႆႈၶိုၼ်းဝႃႈ ထမ်ႇမတြႃး တီႈဢၼ်ၸဝ်ႈႁုပ်ႈလႆႈ ၸႅင်ႈၺၢၼ်ႇႁၼ်ထမ်းၼႆႉၼႆႉ မၼ်းလိုၵ်ႉလမ်ႇ ၶမ်ႇၽီႇၶမ်ႇၽႃႇ ယွႆႈယႅမ်ႉ ဢွၼ်ႇၼူၼ်း တႄႉတႄႉဝႃႈဝႃႈၼႆႉ တေမီးၽႂ် တေႁူႉႁၼ်ၸိူင်ႉၼႆလႆႈၼႆႉ ပေႃးလႆႈထွမ်ႇငိၼ်းၸိူင်ႉၼႆ တၵႃႇၶဝ်တူၺ်း မိူၼ်ၸိူင်ႉၼင်ႇ ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉၼႆႉ ႁဝ်းလႆႈငိၼ်း သြႃႇၸဝ်ႈၵေႃႈ ၶေႃးမႃး ၵူႈဝၼ်းၵူႈဝၼ်းဝႃႈ ဢၼတ်ႉတ ဢၼတ်ႉတ ႁူႉႁၼ်ယူႇ။ ၵူၺ်းၵႃႈ တႃႇတေဢဝ်ၺၢၼ်ႇပၺ်ႇၺႃႇ ယၵ်ႉယဵမ်ႈႁၼ်ပဵၼ်ဢၼတ်ႉတ တႄႉတႄႉၼၼ်ႉ မၼ်းဢမ်ႇငၢႆႈ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈၸင်ႇဝႃႈ တေမီးၽႂ်ၼေႃႈၼႆ တေႁူႉႁၼ်လႆႈ သၽႃႇဝ ဢၼ်လိုၵ်ႉလမ်ႇ ၶမ်ႇၽီႇၶမ်ႇၽႃႇ လဵၵ်ႉၵေႇ ၶွင်ယွႆႈ ၸိူင်ႉၼႆၼႆႉ။ ၵူၺ်းၵႃႈ မီးၶုၼ်သၢင်ၵေႃႈမႃး ဝႆႈလဝ်ႈသေၵေႃႈ ၽိတ်ႈပၢင်းႁႂ်ႈႁေႃးတြႃးၼႆႉ ဝႃႈ ၵူၼ်းၼႂ်းၵမ်ႇၽႃႇၼႆႉ ၵေႃႉၽူႈတီႈဢၼ်မီးပႃႇရမီႇ မီးၵုသူဝ်ႇၼႃႇမုၼ် မီးၺၢၼ်ႇပၺ်ႇၺႃႇ ဢၼ်တေႁူႉႁၼ် ထမ်းတြႃးၶွင်ၸဝ်ႈႁဝ်းၼၼ်ႉ ပုတ်ႉထၸဝ်ႈႁဝ်းၼၼ်ႉၼႆႉ မီးယူႇ။ ၵွပ်ႈၼၼ်လႄႈ ၶႅၼ်းတေႃႈ ၶမ်းၽြႃးၸဝ်ႈႁဝ်း ဢွၵ်ႇၶျွတ်ႈၽီၶျွတ်ႈၵူၼ်းသေလႄႈ ႁႂ်ႈၵူၼ်းတီႈဢၼ်မီးၺၢၼ်ႇပၺ်ႇၺႃႇ ႁူႉႁၼ်လႆႈၼၼ်ႉ ပူၼ်ႉလွတ်ႈသမ်ႇသႃႇရဝတ်ႉတုၵ်ႉၶလူင်ၼႆႉသေၵမ်း။ ယွၼ်ႉလူၺ်ႈမီးၵရုၼႃႇၼိူဝ်ၽီသၢင်သတ်းၵူၼ်း သတ်ႉတဝႃႇတင်းလၢႆၼႆႉ ပုတ်ႉထၸဝ်ႈ ၸင်ႇဝူၼ်ႉၶိုၼ်ႈမႃးဝႃႈ ၼႂ်းၶူင်းၵၢင်လူင်ၼႆႉ တေမီးၽီၵေႃႉလႂ် ၵူၼ်းၵေႃႉလႂ်ၼေႃႈ တီႈတေႁပ်ႉၶၢမ်ႇတုင်းဢဝ် ယွမ်းႁပ်ႉ ဢမ်ႇၼၼ်ၵေႃႈ ႁၼ်ၸႅင်ႈၺၢၼ်ႇ မိူၼ်ၸိူင်ႉၼင်ႇတီႈႁဝ်းႁူႉႁၼ်ၸႅင်ႈလႅင်းမႃးၼႆႉ တူၺ်းၵႂႃႇ ဢွၼ်တၢင်းသုတ်းၼႆႉ ပုတ်ႉထၸဝ်ႈ တူၺ်းၵႂႃႇႁၼ်ၶုၵ်းၸႂ်လႆႈ ၶူးဢႃႇၸၢၼ်ႇ သြႃႇတူဝ်ၵဝ်ႇၼႃႇ ႁွင်ႉဝႃႈ ဢႃႇလလတႃႇပုတ်ႉ ဢုထၵတႃႇပုတ်ႉ ၼႆသွင်ၸဝ်ႈ တီႈယၢမ်ႈၽိုၵ်းၵျၢင်ႉၵမ်ၸွမ်းမႃး ႁၢၼ်ႉတေႃႇပေႃးလႆႈ ၸၢၼ်ႇဢၽိၺ်ႇၺႃႇပႅတ်ႇ ပွင်ႇဝႃႈ ႁူႉၼႃႈႁၼ်လင်လႆႈႁဵင်ၸၢတ်ႈ ၵူၺ်းၵႃႈ ၽိူဝ်ႇႁူႉဝႃႈ ဢေႃႈ သြႃႇသမႃးသွင်ၸဝ်ႈၼႆႉၼႆႉ တၢႆၵႂႃႇသေ ၵႂႃႇပဵၼ်သၢင်ယဝ်ႉ။ ပေႃးဝႃႈၵႂႃႇပဵၼ်သၢင်ယဝ်ႉၼႆ ဢမ်ႇၸၢင်ႈထွမ်ႇတြႃးယဝ်ႉ တၵႃႇၶဝ် ဢမ်ႇၸၢင်ႈႁူႉတၢမ်းငိၼ်းသင်ယဝ်ႉ ၼင်ႈယူႇတုၵ်ႉသုၵ်းၼိမ်ယူႇၼႆႉ ဢိမ်ႇယူႇလူၺ်ႈပီႇတိ ပတ်ႉသထိ ၼႃႇ လွင်ႈၵတ်းယဵၼ်ၼႃႇ ဢိမ်ႇယူႇၼၼ်ႉၼၼ်ႉ ဢမ်ႇႁပ်ႉႁူႉသင် ပဵၼ်သၢင်ၼႃႇ ပဵၼ်သၢင်ယူႇၸိူင်ႉၼၼ်ၼႆႉ ဢမ်ႇၸၢင်ႈထွမ်ႇတြႃး ႁေႃးၵေႃႈဢမ်ႇလႆႈငိၼ်းဢႃႉ ၽြႃးပဵၼ်ၸဝ်ႈၵေႃႈဢမ်ႇၸၢင်ႈၶျွတ်ႈဢႃႉ ဢၼ်ၼၼ်ႉဝႃႈ သမႃႇထိမၼ်းလိုၵ်ႉၼႃႇ ဢမ်ႇႁပ်ႉႁူႉ ပေႃးဝႃႈၶၼ်ႇထႃႇႁႃႈပိူင် တီႈဝႃႈမႃးမိူဝ်ႈၸဝ်ႉၼၼ်ႉ ဢမ်ႇႁဵတ်းၵၢၼ်သေဢၼ်ၼႃႇ ၶၼ်ႇထႃႇႁႃႈပိူင်ဢမ်ႇႁဵတ်းၵၢၼ် ပေႃးဢမ်ႇႁဵတ်းၵၢၼ်ၼႆၵေႃႈ မၼ်းၼိမ် ၸုၼ်းၸုၼ်းယူႇၸိူင်ႉၼၼ်ၼႃႇ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈ ဢူဝ်ႈ ဢမ်ႇၸၢင်ႈႁဵတ်းၶျွတ်ႈယဝ်ႉၼႆ ၵမ်းၼႆႉတေမႃး ႁဵတ်းႁိုဝ်လႃႇၼႆ ပုတ်ႉထၸဝ်ႈၸင်ႇမုင်ႈႁၼ်ဝႃႈ ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ မီး ဢူဝ်ႈၼၼ်ႉဝႃႈ ၵွၼ်ႇတၼ်ႇယ ဝပ်ႉပ ၽတ်ႉတိယ မႁႃႇၼႃမ ဢသ်သၸိ ႁႃႈၸဝ်ႈ။ ၶဝ်ႁႃႈၸဝ်ႈၼႆႉ ပဵၼ်လုၵ်ႈၽြၢမ်း ဢၼ်ၼၼ်ႉႁွင်ႉဝႃႈ ပုင်ႇၼႃး မိူဝ်ႈ သိတ်ႉထတ်ႉထၵုမႃႇရ ၶုၼ်ၸၢႆးၸဝ်ႈ ၵိူတ်ႇၶိုၼ်ႈမႃးသေၵေႃႈ လႆႈ 5 ဝၼ်း တင်ႈၸိုဝ်ႈၼၼ်ႉ ၵွၼ်ႇတၼ်ႇယ ပဵၼ်ပုင်ႇၼႃး ပဵၼ်ၽြၢမ်းၵေႃႉၼိုင်ႈၼႆႉ တီႈမႃးတၵ်ႉၼၢႆၽြႃးပဵၼ်ၸဝ်ႈဝႃႈ သိတ်ႉထတ်ႉထၵုမႃႇရ ၸဝ်ႈၶုၼ်ၸၢႆးၼႆႉ ဢမ်ႇၸႂ်ႈၵူၼ်းယူဝ်းယူဝ်းၼႃႇ ပဵၼ်မႁႃႇပုရိသ တၵ်းတေလႆႈပဵၼ်ၽြႃး ဢမ်ႇႁၢင်ႉယဝ်ႉၼႆ။ ပေႃးတၵ်းၼႆၸိူင်ႉၼၼ်ၼႆၵေႃႈ ဝၢႆးသေၼၼ်ႉ ၸင်ႇဢွၵ်ႇၶဝ်ႈထိူၼ်ႇ ၵျၢင်ႉၵမ်တြႃး ပုၼ်ႈတႃႇပႂ်ႉႁႂ်ႈ သိတ်ႉထတ်ႉထၵုမႃႇရ ၸဝ်ႈၶုၼ်ၸၢႆးၼႆႉ ဢွၵ်ႇယဝ်ႉၵေႃႈ ပဵၼ်ၽြႃးယဝ်ႉ ၸင်ႇၵွႆႈႁႂ်ႈလႆႈၶျွတ်ႈတူဝ်ၸဝ်ႈၵဝ်ႇၼၼ်ႉ ပဵၼ်ၵေႃႉဢွၼ်တၢင်းသုတ်းၼႆႉ ၵေႃႈလႆႈ တၢင်ႇၵျၢင်ႉၵမ်မႃး။ ဝၢႆးသေ သိတ်ႉထတ်ႉထၵုမႃႇရ ၸဝ်ႈၶုၼ်ၸၢႆး ဢွၵ်ႇႁၢင်ႈႁေႃသေ ၶဝ်ႈၵျၢင်ႉၵမ် မိူဝ်ႈဢႃႇယုၸဝ်ႈလႆႈ 29 ၼၼ်ႉၼႆၵေႃႈ ပၼ်ႇၸဝၵ်ႉၵီႇ တင်းႁႃႈၸဝ်ႈၼႆႉ ပဵၼ်ၵေႃႉမႃးလုမ်းလႃး ၸွႆႈထႅမ် ပဵၼ်လုၵ်ႈၼွင်ႉတပႄးသေၵေႃႈ မီးတၢင်းမုင်ႈမွင်းဝႃႈ ပေႃးဝႃႈ ပုတ်ႉထၸဝ်ႈ သိတ်ႉထတ်ႉထၵုမႃႇရ ၸဝ်ႈၶုၼ်ၸၢႆးၼႆႉ ၵျၢင်ႉၵမ်ႁၼ်တြႃးယဝ်ႉ ၸဝ်ႈၵဝ်ႇတေလႆႈၼမ်ႉတွၼ်းၽွၼ်းလီ တေမႃးသင်ႇသွၼ်တူဝ်ၵဝ်ႇ ႁႂ်ႈလႆႈႁူႉ ႁႂ်ႈလႆႈႁၼ်ၸွမ်း။ ၶၢဝ်းတၢင်း 6 ပီတဵမ်တဵမ် တၵႃႇၶဝ် တီႈၸွႆႈဢုပထၢၵ်ႈတူၺ်းလူ ပဵၼ်လုၵ်ႈၼွင်ႉတပႄးၼႆႉ ၽိူဝ်ႇဝၢႆးၼႆႉမႃး ၽြႃးၸၢႆး ၸဝ်ႈၸၢႆးသိတ်ႉထတ်ႉထ ၸဝ်ႈသိတ်ႉထတ်ႉၼႃႇ ၸဝ်ႈၸၢႆးသိတ်ႉထတ်ႉထၵုမႃႇရ ၸဝ်ႈၶုၼ်ၸၢႆးၼၼ်ႉၵေႃႈ မႃးလၢႆႈလၢႆးၵျၢင်ႉၵမ် တိုဝ်းၵမ်ပဵၼ်မတ်ႉၸျိမပတိပတႃႇၼႆႉ ဢၼ်တေလၢတ်ႈၵႂႃႇတၢင်းၼႃႈၼႆႉ သေၵေႃႈ ၸင်ႇၵွႆႈၵျၢင်ႉၵမ် တိုဝ်းၵမ်ယဝ်ႉၵေႃႈ လႆႈၸႅင်ႈၺၢၼ်ႇႁၼ်ထမ်းၶိုၼ်ႈမႃးၼႆႉ။ မီးပၼ်ႇၸဝၵ်ႉၵီႇ ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ တေႁူႉႁၼ်ထမ်းၼႆႉ ပုတ်ႉထၸဝ်ႈၸင်ႇဝူၼ်ႉၶုၵ်းၸႂ်လႆႈသေၵေႃႈ ပႆၶၢဝ်းတၢင်း လုၵ်ႉဢဝ်တီႈ တႂ်ႈမႆႉၺွင်ႇၽေႃးထိ တီႈပုတ်ႉထၸဝ်ႈၸႅင်ႈၺၢၼ်ႇႁၼ်ထမ်း ႁွင်ႉဝႃႈ ပုတ်ႉထၶယႃႇၼႆႉ ပႆၵႂႃႇတီႈမိူင်းပႃႇရႃႇၼသီႇၼႆႉ ပႆၵႂႃႇ ၶၢဝ်းတၢင်းတေမီးယူႇ 200 ၵီႇလူဝ်ႇ 200 ၵီႇလူဝ်ႇ ပႆၵႂႃႇတေႃႇပေႃးထိုင် လုၵ်ႉဢဝ်လိူၼ် 6 မူၼ်း တေႃႇထိုင်လိူၼ် 8 မူၼ်းၼႃႇ ၸႂ်ႉၶၢဝ်းတၢင်း 2 လိူၼ် 3 လိူၼ် ၸင်ႇၵွႆႈထိုင်ၼႆႉ။ ပေႃးဝႃႈထိုင်ယဝ်ႉၼႆ ပၼ်ႇၸဝၵ်ႉၵီႇ ပၼ်ႇၸဝၵ်ႉၵီႇတင်းႁႃႈၸဝ်ႈၵေႃႈ ႁူႉဝႃႈ ဢူဝ်း ၸဝ်ႈၸၢႆးသိတ်ႉထတ်ႉထၵုမႃႇရ ၸဝ်ႈၶုၼ်ၸၢႆးၼႆႉၼႆႉ ဢမ်ႇၵျၢင်ႉၵမ်ၶဵင်ႈမိူၼ်မူႇၵူႈပွၵ်ႈယဝ်ႉၼႆႉ။ မူႇၵူႈပွၵ်ႈၼႆႉ ဢမ်ႇၵိၼ်ၶဝ်ႈၵိၼ်ၼမ်ႉသေၵေႃႈ ႁဵတ်းႁႂ်ႈႁၢင်ႈယွမ် ၶေႃႈတူင်း မီးဢဵၼ်မီးႁႅင်း ယဝ်ႉၵေႃႈ ၵျၢင်ႉၵမ်ၼင်ႈသမႃႇထိ တင်းၶိုၼ်းတင်းဝၼ်းၼႆႉ။ ၵူၺ်းၵႃႈ ဢမ်ႇဢဝ်ၸိူင်ႉၼၼ်ယဝ်ႉၼႆႉ မႃးၶိုၼ်းမႃးသုင်းသွမ်း မႃးၵိၼ်မၢၵ်ႇမႆႉမၢၵ်ႇတွၵ်ႇ ႁဵတ်းႁႂ်ႈတူဝ်ၶိင်း မီးဢဵၼ်မီးႁႅင်းမႃးၶိုၼ်းၼႆႉ။ ယဝ်ႉ ပၼ်ႇၸဝၵ်ႉၵီႇတင်းလၢႆၵေႃႈ ႁၼ်ဝႃႈ ၸဝ်ႈႁဝ်းဢမ်ႇၵျၢင်ႉၵမ်တႄႉယဝ်ႉ ၶိုၼ်းမႃးပဵၼ်မိူၼ်ၵဝ်ႇလႄႈ မိူဝ်ႈၽြႃးပဵၼ်ၸဝ်ႈ ၵႂႃႇႁွတ်ႈထိုင် တီႈမိူင်းပႃႇရႃႇၼသီႇၼၼ်ႉ ပၼ်ႇၸဝၵ်ႉၵီႇတင်းလၢႆၵေႃႈ ဢမ်ႇႁပ်ႉတွၼ်ႈ ဢမ်ႇၶဝ်ႈမႃးႁႃ။ ႁၼ်တေႃႇဝႃႈ ၽြႃးပဵၼ်ၸဝ်ႈဝႃႈ ႁဝ်းႁူႉယဝ်ႉ ဢၼ်တီႈႁဝ်းႁူႉၼၼ်ႉ ႁဝ်းတေမႃးမွၵ်ႇလၢတ်ႈသူၸဝ်ႈယဝ်ႉၼႆ။ ၵႂၢမ်းတီႈဝႃႈ ႁဝ်းႁူႉယဝ်ႉၼႆႉ ပၼ်ႇၸဝၵ်ႉၵီႇတင်းလၢႆၵေႃႈ ပႆႇယၢမ်ႈယိၼ်းသေပွၵ်ႈ။ ၼႂ်းၶၢဝ်းတၢင်း 6 ပီၼၼ်ႉၼႃႇ ၽြႃးပဵၼ်ၸဝ်ႈၼႆႉ တွၼ်ႈဝႃႈသေဝႃႈ ဢိူဝ်ႈ ႁဝ်းပဵၼ်ပုတ်ႉထယဝ်ႉ ႁဝ်းႁူႉယဝ်ႉ ႁဝ်းတေလၢတ်ႈသူၼႆ ဢမ်ႇလၢတ်ႈသေပွၵ်ႈ။ ၵူၺ်းၵႃႈ မႃးလၢတ်ႈမိူဝ်ႈၼႆႉၼႆႉ မိူဝ်ႈၼႆႉ လၢၵ်ႇလၢႆးဝႆႉ။ ၵွပ်ႈၼၼ်လႄႈ ပေႃးဝႃႈ ပၼ်ႇၸဝၵ်ႉၵီႇတင်းလၢႆ ယွမ်းႁပ်ႉဝႃႈ ဢူဝ်း ဢမ်ႇယၢမ်ႈလၢတ်ႈၸိူင်ႉၼႆသေပွၵ်ႈၼႆ ႁဝ်းတေတင်ႈၸႂ် တေသေထွမ်ႇတူၺ်းၵွၼ်ႇ။ ၸင်ႇၵွႆႈႁေႃးတြႃးႁဝ်းဝႃႈ ထမ်ႇမႁူဝ်ႁႅၵ်ႈဢွၼ်တၢင်းသုတ်း ၸိုဝ်ႈဝႃႈ ထမ်ႇမၸၵ်ႉၵပဝတ်ႉတၼသုတ်ႈ။ ဝတ်ႉတၼသုတ်ႈ မိူဝ်ႈဝၼ်းလိူၼ် 8 မူၼ်း တီႈမိူင်းပႃႇရႃႇၼသီႇ ထိူၼ်ႇလူင်တိုင် ထိူၼ်ႇလူင်တိုင် ဢဝ်ၵႂၢင်ၽၢၼ်းၼၼ်ႉၼႃႇ တီႈၼၼ်ႈ မီးပၼ်ႇၸဝၵ်ႉၵီႇႁႃႈၸဝ်ႈ ထွမ်ႇထမ်း။ ပေႃးဝႃႈ ပၼ်ႇၸဝၵ်ႉၵီႇႁႃႈၸဝ်ႈ ထွမ်ႇထမ်းယဝ်ႉၼႆ ပုတ်ႉထၸဝ်ႈႁေႃးယဝ်ႉ ထမ်ႇမၸၵ်ႉၵပဝတ်ႉတၼသုတ်ႈ ထမ်ႇမၸၵ်ႉၵျႃႇသုတ်ႈယဝ်ႉၼႆ ႁဵတ်းႁႂ်ႈ ႁူဝ်ၼႃႈပၼ်ႇၸဝၵ်ႉၵီႇႁႃႈၸဝ်ႈ ႁွင်ႉဝႃႈ ၵွၼ်းတၼ်ႇယၼၼ်ႉ ၸႅင်ႈၺၢၼ်ႇႁၼ်ထမ်း ပဵၼ်ဢရိယႃႇသေႃးတႃႇပၢၼ်ႇ ၶိုၼ်ႈမႃးၵမ်းလဵဝ်ၼႆႉ ဢၼ်ၼၼ်ႉႁဝ်းဝႃႈ ပဵၼ်သၵ်ႉသေႇ လၵ်းထၢၼ်ဝႃႈ တီႈၽြႃးပဵၼ်ၸဝ်ႈႁူႉႁၼ်သေလႄႈ မႃးႁေႃး ပေႃးဝႃႈၵူၼ်းၵေႃႉၼၼ်ႉ ပွင်ႇၸႂ်ၶဝ်ႈၸႂ်ၼႆၵေႃႈ ၸႅင်ႈၺၢၼ်ႇႁၼ်ထမ်း မိူၼ်တီႈပုတ်ႉထၸဝ်ႈႁဝ်း ၸႅင်ႈၺၢၼ်ႇႁၼ်ထမ်းၼၼ်ႉမိူၼ်ၵၼ်။ ဢၼ်ၼၼ်ႉႁဝ်းဝႃႈ ပဵၼ်သၵ်ႉသေႇဝႃႈ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉၼႆႉ ပေႃးဝႃႈႁဝ်းႁူႉၸိုဝ်ႈႁူႉၸႂ်ထုၵ်ႇမႅၼ်ႈယဝ်ႉၼႆႉ ဢဝ်မႃးတိုဝ်းၵမ် ၵိူတ်ႇၼမ်ႉတွၼ်းၽွၼ်းလီ။ ဢၼ်ၼၼ်ႉပဵၼ်သၵ်ႉသေႇဢွၼ်တၢင်းသုတ်းၼႃႇ ဝႃႈၶေႃႈတီႈၽြႃးပဵၼ်ၸဝ်ႈ ၸႅင်ႈၺၢၼ်ႇႁၼ်ထမ်းၼၼ်ႉ ပဵၼ်ၽွၼ်းလီ တွၼ်ႈတႃႇၽီ တွၼ်ႈတႃႇၵူၼ်း တႄႉတႄႉဝႃႈဝႃႈ။ ႁၼ်တေႃႇမႃးထိုင်ႁဝ်းမိူဝ်ႈလဵဝ်ၼႆႉ ထမ်ႇမၸၵ်ႉၵပဝတ်ႉတၼသုတ်ႈ ႁိုဝ်ဝႃႈ ထမ်ႇမၸၵ်ႉၵျႃႇၼၼ်ႉ ပဵၼ်လၢႆးတိုဝ်းၵမ်ၼႃႇ ပဵၼ်လၢႆးတိုဝ်းၵမ် တီႈပေႃႈမုၼ်ထီး လၢတ်ႈယူႇတႃႇသေႇဝႃႈ ထမ်ႇမၸၵ်ႉၵပၼႆႉ ထမ်ႇမၼႆႉ ပွင်ႇဝႃႈ ထမ်ႇမၼႆႉ ပွင်ႇဝႃႈ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ၼႂ်း 45 ဝႃႇ ႁူမ်ႈၸူႉပဵၼ်ဢၼတ်ႉတတူဝ်လဵဝ် ဝႃႈၼႃႇ တီႈပေႃႈမုၼ်ထီး လၢတ်ႈတႃႇသေႇ။ ၸၵ်ႉၵၼႆႉ ပွင်ႇဝႃႈ ၶွပ်ႇ ပဵၼ်တူင်ႇ ယူႇ ပဵၼ်ၶွပ်ႇ ပဵၼ်တူင်ႇ ပဵၼ်ဝူင်း။ ပွင်ႇဝႃႈ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ တီႈႁေႃးမွၵ်ႇလၢတ်ႈသွၼ်ပၼ် သတ်ႉတဝႃႇ ၽီသၢင် သတ်းၵူၼ်း တႄႇၸႃႉတဵမ် ထမ်ႇမၸၵ်ႉၵပဝတ်ႉတၼသုတ်ႈ ဢွင်ႈဝႃႈ ထမ်ႇမၸၵ်ႉၵျႃႇၼႆႉ တေႃႇပေႃးထိုင် သုတ်ႉတၼ်ႇလိုၼ်းသုတ်း ဝႃႈ ပရိၼိပ်ႉပႃႇၼသုတ်ႈ တင်းမူတ်းတင်းပိတ်းတင်းသဵင်ႈၼႆႉ ယူႇၼႂ်းၶွပ်ႇတူင်ႇ ဝူင်းထမ်းဢၼတ်ႉတၼႆႉ မူတ်းမူတ်း။ ယူႇၼႂ်းၶွပ်ႇတူင်ႇ ထမ်ႇမၸၵ်ႉၵပဝတ်ႉတၼသုတ်ႈၼႆႉ မူတ်းမူတ်း။ ၼႂ်းၶွပ်ႇတူင်ႇ ထမ်ႇမၸၵ်ႉၵပဝတ်ႉတၼသုတ်ႈ ထမ်ႇမၸၵ်ႉၵျႃႇၼႆႉ သမ်ႉပဵၼ်သင်ၼႆ တေၽႄဢွၵ်ႇပဵၼ်သၢမ်တွၼ်ႈၼႃႇ တၵႃႇၶဝ်။ ပေႃးႁဝ်းႁူႉ ႁဝ်းၶဝ်ႈၸႂ် ထမ်ႇမၸၵ်ႉၵပဝတ်ႉတၼသုတ်ႈ ထမ်ႇမၸၵ်ႉၵျႃႇၼႆႉၼႆၵေႃႈ ပွင်ႇဝႃႈ ႁဝ်းၶဝ်ႈၸႂ် ၵႂၢမ်းသွၼ်ၽြႃးပဵၼ်ၸဝ်ႈ ၵူႈတီႈၵူႈလႅၼ်ၼႃႇ။ ၵွပ်ႈဝႃႈ ၵူႈတီႈၵူႈလႅၼ် ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ၵႂႃႇသွၼ်တီႈလႂ်ၵေႃႈယဝ်ႉ၊ ၵႂႃႇသွၼ်ပၼ်ၽႂ်ၵေႃႈယဝ်ႉ၊ ၵႂႃႇသွၼ်မိူဝ်ႈလႂ်ၼႆၵေႃႈယဝ်ႉၼႆႉ ဢမ်ႇဢွၵ်ႇၼွၵ်ႈၶွပ်ႇ ယူႇၼႂ်းတူင်ႇထမ်ႇမၸၵ်ႉၵၼႆႉ တင်းမူတ်းတင်းသဵင်ႈ။ ၵွပ်ႈၼၼ်လႄႈ ထမ်ႇမၸၵ်ႉၵပၼႆႉ ထမ်ႇမၸၵ်ႉၵျႃႇၼႆႉ ပဵၼ်ႁူဝ်ၶေႃႈတြႃး ပဵၼ်သုတ်ႉတၼ်ႇ တီႈဢၼ်လမ်ႇလွင်ႈသေပိူၼ်ႈသုတ်း တီႈဢၼ်ႁဝ်းၵူၼ်းပုတ်ႉထၽႃႇသႃႇ တၵ်းတေလႆႈႁူႉ တၵ်းတေလႆႈၶဝ်ႈၸႂ် တၵ်းတေလႆႈပွင်ႇၸႂ်သေယဝ်ႉၵေႃႈၼႆႉ မေႃဢဝ်မႃးၸႂ်ႉတိုဝ်း ႁႂ်ႈမၼ်းၵိူတ်ႇၼမ်ႉတွၼ်းၽွၼ်းလီ တွၼ်ႈတႃႇတူဝ်ၵဝ်ႇ တေႃႇပေႃးႁွတ်ႈဝႃႈ ၵႂႃႇထိုင်ၼိပ်ႉပၢၼ်ႇၼႆၵေႃႈ ယူႇၼႂ်းၶွပ်ႇတူင်ႇဢၼ်ၼႆႉ တင်းမူတ်းမူတ်း။ ထမ်ႇမၸၵ်ႉၵၼႆႉၼေႃႈ ထမ်ႇမ ပွင်ႇဝႃႈ သုတ်ႉတၼ်ႇ တင်းမူတ်းတင်းသဵင်ႈ၊ ဝိၼယ တင်းမူတ်းတင်းသဵင်ႈ၊ ဢၽိထမ်ႇမႃႇ တင်းမူတ်းတင်းသဵင်ႈ ႁူမ်ႈၸူႉယူႇၼႂ်းၶေႃႈဝႃႈ ထမ်ႇမ။ ထမ်ႇမၼၼ်ႉ ပွင်ႇဝႃႈ ဢၼတ်ႉတၼႆႉ တင်းမူတ်းမူတ်းၼႆႉ ၶွပ်ႇၸၵ်ႉၵ ဝႃႈ ၶွပ်ႇတူင်ႇ ဢမ်ႇဢွၵ်ႇၼွၵ်ႈၶွပ်ႇဢၼ်ၼႆႉ 45 ဝႃႇ ၶေႃႈသွၼ် ၵႂၢမ်းသွၼ်ၽြႃးပဵၼ်ၸဝ်ႈ ယူႇၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႉတၼႆႉ တင်းမူတ်းတင်းသဵင်ႈယဝ်ႉ။ တီႈႁဝ်းတိုဝ်းၵမ်ယူႇ ယၢမ်းမိူဝ်ႈလဵဝ်ၼႆႉၵေႃႈ ယူႇၼႂ်းၶွပ်ႇတူင်ႇဢၼ်ၼႆႉ ဢမ်ႇဢွၵ်ႇၼွၵ်ႈၶွပ်ႇတူင်ႇဢၼ်ၼႆႉ။ ၵွပ်ႈၼၼ်လႄႈ မၼ်းပဵၼ်ၼမ်ႉတွၼ်းၽွၼ်းလီတႄႉတႄႉ။ ပေႃးဝႃႈႁဝ်းလႆႈၽိုၵ်းၵျၢင်ႉၵမ် ဢၼ်ထုၵ်ႇမႅၼ်ႈယဝ်ႉၼႆၵေႃႈ တေလႆႈၸၢမ်ႇပူၺ်ႈ ၽွၼ်းလီၼိပ်ႉပၢၼ်ႇ ၸိူင်ႉၼင်ႇ တေဝႃႈ ပၼ်ႇၸဝၵ်ႉၵီႇ တင်းႁႃႈၸဝ်ႈ လႆႈၸၢမ်ႇပူၺ်ႈၽွၼ်းလီ။ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈ ဢၼ်မၼ်းႁွင်ႉ ထမ်ႇမၸၵ်ႉၵျႃႇၼႆႉ ၽႄဢွၵ်ႇပဵၼ် သၢမ်တွၼ်ႈယႂ်ႇယႂ်ႇ သၢမ်တွၼ်ႈယႂ်ႇယႂ်ႇ။ တွၼ်ႈထီႉၼိုင်ႈဝႃႈ ၵႃႇမသုၶလိၵႃႇၼုယေႃးၵ၊ တွၼ်ႈထီႉသွင် ႁွင်ႉဝႃႈ ဢတ်ႉတၵိလမ၊ တွၼ်ႈထီႉသၢမ် ႁွင်ႉဝႃႈ မတ်ႉၸျိမပတိပတႃႇ။ ပဵၼ်သၢမ်တွၼ်ႈ ပဵၼ်သၢမ်လွင်ႈ။ ပွင်ႇဝႃႈ ပုတ်ႉထၸဝ်ႈ ဢဝ်တူဝ်ထူပ်းသေမႃးလၢတ်ႈ၊ ပေႃးလၢတ်ႈသိုဝ်ႈသိုဝ်ႈၵွၼ်ႇၼႃႇ ဢဝ်တူဝ်ထူပ်းသေမႃးလၢတ်ႈ။ တင်းသၢမ်တွၼ်ႈၼႆႉ ပုတ်ႉထၸဝ်ႈ ၽၢၼ်ႇမႃးမူတ်းယဝ်ႉ၊ ႁဵတ်းမႃးတင်းသဵင်ႈသဵင်ႈယဝ်ႉ၊ မီးဢၼ်လႂ် တီႈဢမ်ႇႁဵတ်းမႃး။ လၢႆးၵျၢင်ႉၵမ် တင်းမူတ်းတင်းသဵင်ႈ တီႈၶဝ်ဝႃႈလီ တီႈၶဝ်ဝႃႈၵျႃႉၶႅၼ်ႇ လီတင်းမူတ်းတင်းသဵင်ႈၼၼ်ႉ ပုတ်ႉထၸဝ်ႈၽၢၼ်ႇမႃးမူတ်းယဝ်ႉ။ ဢဝ်တီႈၶေႃႈထီႉၼိုင်ႈ ႁဝ်းဝႃႈ ၵႃႇမသုၶလိၵႃႇၼုယေႃးၵ။ ပေႃးႁဝ်းဢဝ်တူဝ်ယၢင်ႇတူဝ်တႅၵ်ႈမၼ်းၵေႃႈၼေႃႈ မိူဝ်ႈပုတ်ႉထၸဝ်ႈယူႇၼႂ်းၽဝၵူၼ်းႁိူၼ်း တႄႇဢဝ်ၵိူတ်ႇႁၼ်တေႃႇပေႃးထိုင် ဢႃႇယုၸဝ်ႈလႆႈ 29 ပီ ႁွင်ႉဝႃႈယူႇၼႂ်း ၵႃႇမသုၶလိၵႃႇၼုယေႃးၵ။ ယူႇၼႂ်းၵႃႇမသုၶလိၵႃႇၼုယေႃးၵၼႆႉ ၵမ်းၼႆႉ ဝၢႆးသေ ဢွၵ်ႇႁၢင်ႈႁေႃမႃးသေလႄႈ ၶဝ်ႈယူႇၼႂ်းပႃႇၼႂ်းထိူၼ်ႇ မိူဝ်ႈဢႃႇယုၸဝ်ႈလႆႈ 29 တေႃႇထိုင် 35 ၼၼ်ႉ ယူႇၼႂ်းလႂ်ၼႆႉ ယူႇၼႂ်းဢတ်ႉတၵိလမၼုယေႃးၵ ယူႇၼၼ်ႉၼႆႉ သမ်ႉ ၶိုၼ်းလိုၼ်းသုတ်းၼႃႇ တီႈဢၼ်ဝၼ်းလိူၼ်ႁူၵ်းမူၼ်းၼၼ်ႉ ပုတ်ႉထၸဝ်ႈမႃးတိုဝ်းၵမ် မတ်ႉၸျိမပတိပတႃႇၼႆႉ ၸင်ႇၵိူတ်ႇၶိုၼ်ႈမႃး ပဵၼ်သမ်ႇမႃႇသမ်ႇပုတ်ႉထ ၸႅင်ႈၺၢၼ်ႇဢၼ်ထမ်း ၸႅင်ႈဢၼုတ်ႉတရ သမ်ႇမႃႇသမ်ႇပေႃးထိၺၢၼ်ႇ။ ဢၼ်ၼႆႉပဵၼ်သၢမ်တွၼ်ႈဝႆႉ။ တွၼ်ႈထီႉၼိုင်ႈၼႆႉၶႃႈ ၶဝ်ၼႃႇ တွၼ်ႈထီႉၼိုင်ႈၼႆႉ ၵႃႇမသုၶလိၵႃႇၼုယေႃးၵ ပွင်ႇဝႃႈ ပွႆႇၸႂ် ပွႆႇၸႂ်လွင်ႈလွႆး ယူႇၸွမ်းၵိလေႇသႃႇ ယူႇၸွမ်းၵိလေႇသႃႇ ပေႃးမိူၼ်ၸိူင်ႉၼင်ႇၼမ်ႉ မၼ်းၵေႃႈပွႆႇႁႂ်ႈလွႆး ၼမ်ႉၵေႃႈတိၵ်းတိၵ်း ပွႆႇၸႂ်ႁႂ်ႈလွင်ႈလွႆး ၸွမ်းၵႃႇမၵုင်ႇႁႃႈပိူင်ၼႆႉ ၵႃႇမၵုင်ႇႁႃႈပိူင်ၼႆႉ ၵႃႇမၵုင်ႇမီးသင်ၽွင်ႈၼႆႉ ရူႇပ သတ်ႉထၼႆႉ ႁုပ်ႈၼႆႉ မီးႁုပ်ႈ မီးႁၢင်ႈ မီးသဵင် မီးဢၢႆ မီးဢရသႃႇ မီးထိတိူဝ်ႉၼႆႉ ဢၼ်ၼၼ်ႉဝႃႈ ၵႃႇမၵုင်ႇ။ ပွင်ႇဝႃႈ ႁဝ်းပွႆႇၸႂ်ႁဝ်းလႆၸွမ်း ဢႃႇရမ်ႇမၼ တီႈမၼ်းၵိူတ်ႇၶိုၼ်ႈမႃးတၢင်းတႃ ပွႆႇႁႂ်ႈၸႂ်ႁဝ်းလႆၸွမ်း ဢႃႇရမ်ႇမၼ တီႈၵိူတ်ႇမႃးတၢင်းႁူ ပွႆႇႁႂ်ႈၸႂ်ႁဝ်းၼၼ်ႉလႆၵႂႃႇၸွမ်း ဢႃႇရမ်ႇမၼ တီႈမၼ်းၵိူတ်ႇၶိုၼ်ႈမႃးတၢင်းၶူႈလင် ပွႆႇႁႂ်ႈၸႂ်ႁဝ်းလႆၸွမ်း ဢႃႇရမ်ႇမၼ တီႈၵိူတ်ႇၶိုၼ်ႈမႃးတီႈလိၼ်ႉ ပွႆႇႁႂ်ႈၸႂ်ႁဝ်းလႆၸွမ်း ဢႃႇရမ်ႇမၼ တီႈၵိူတ်ႇၶိုၼ်ႈမႃးတီႈတူဝ် ထိတိူဝ်ႉ ပွႆႇၸႂ်ႁဝ်းလႆၸွမ်း ဢႃႇရမ်ႇမၼ တီႈၵိူတ်ႇၶိုၼ်ႈမႃးတီႈၸႂ်ၼႆႉ ပွင်ႇဝႃႈ ဝၼ်းဝၼ်းၶိုၼ်းၶိုၼ်း ပွႆႇၸႂ်ႁဝ်းလွင်ႈလႆလွႆး လွင်ႈၸွမ်း တႃ ႁူ ၶူႈလင် တူဝ်ၸႂ်ယူႇၼႆႉ တႃႇသေ ဢမ်ႇၸၢင်ႈဢွၵ်ႇၶႂၢင်ႇမၼ်းလႆႈ ဢမ်ႇၸၢင်ႈဢွၵ်ႇၶႂၢင်ႇမၼ်းလႆႈ။ ပေႃးဢမ်ႇၸၢင်ႈဢွၵ်ႇၶႂၢင်ႇမၼ်းလႆႈ မႃးၸူမ်လွင်ႈ ၸူမ်လွင်ႈ ၸူမ်ၽူႈ ၸူမ်ၽူႈ ယူႇႁဵတ်းၼႆတိၵ်းတိၵ်းၼႆႉ ဢၼ်ၼၼ်ႉဝႃႈ လၢႆးလႄႇတႄႇပဵၼ် ၼႂ်းသမ်ႇသႃႇရဝတ်ႉတုၵ်ႉၶၼႆႉ။ သမ်ႇသႃႇရဝတ်ႉတုၵ်ႉၶၼႆႉ မၼ်းၵေႃႈၵိူတ်ႇၶိုၼ်ႈမႃးတီႈလႂ်ၼႆႉ တီႈၸႂ်ႁဝ်း ပွႆႇၸႂ်ႁဝ်းလွင်ႈလွႆး ဢႃႇရမ်ႇမၼ တီႈမၼ်းၵိူတ်ႇတၢင်းတႃ တၢင်းႁူ ၶူႈလင် တၢင်းလိၼ်ႉ တၢင်းတူဝ် ၼၼ်ႉၵေႃႈ တၢင်းၸႂ်ၼႆႉ ပွႆႇၸႂ်ႁဝ်းပိဝ်ၵႂႃႇ လွင်ႈလႆၵႂႃႇၸွမ်း ဢႃႇရမ်ႇမၼ ၵူႈပိူင်ပိူင်ၼႆႉ ဢမ်ႇမီးတီႈၵိုတ်း တီႈယင်ႉ တီႈလိုဝ်ႈသေပွၵ်ႈ။ ဢၼ်ၼၼ်ႉဝႃႈ သမ်ႇသႃႇရၼႃႇ သမ်ႇသႃႇရ ပၼ်ႇယူႇၸိူင်ႉၼၼ်တိၵ်းတိၵ်းဢႃႈ။ လႄႈၵေႃႈ ၶဝ်ဝူၼ်ႉတူၺ်းၼႃႇ ပၼ်ႇဝၼ်းဝၼ်းၶိုၼ်းၶိုၼ်း ပၼ်ႇၸိူင်ႉၼၼ်ၼႃႇ ႁၼ်ၵေႃႈဝူၼ်ႉ လႆႈယိၼ်းၵေႃႈဝူၼ်ႉ လႆႈသႅဝ်ဢၢႆၵေႃႈဝူၼ်ႉ တီႈၸိူၵ်ႈၸိူၵ်ႈၼႆႉ တေမီးၼၼ်ႉတိၵ်းတိၵ်းၼႃႇ။ ဢရသႃႇ ထိတိူဝ်ႉၵေႃႈ ၸိူၵ်ႈဢမ်ႇၸိူၵ်ႈ ၸႂ်ဝူၼ်ႉၶိုၼ်ႈမႃးၵေႃႈ ၸိူၵ်ႈဢမ်ႇၸိူၵ်ႈၼႆႉ ပၼ်ႇၶိုၼ်ႈပၼ်ႇလူင်း ပၼ်ႇၶိုၼ်ႈပၼ်ႇလူင်း ႁႂ်ႈၼႆတိၵ်းတိၵ်း ဝၼ်းဝၼ်းၶိုၼ်းၶိုၼ်း ဢမ်ႇမီးတီႈၵိုတ်း တီႈယင်ႉ တီႈလိုဝ်ႈသေပွၵ်ႈ။ ဢၼ်ၼႆႉဝႃႈ ၸူမ်လွင်ႈ ၸူမ်လွင်ႈ ယူႇၼႂ်းသမ်ႇသႃႇရ မိူၼ်ၸိူင်ႉၼင်ႇ တီႈတၵႃႇၶဝ် ဝႃႈဝႆႉ ၵူႈၶမ်ႈၵူႈၼႂ်ၼႃႇဝႃႈ ဢႃႇသဝသိမေႇၼႆႉ ပွင်ႇဝႃႈ ၸူမ်လွင်ႈယူႇၼႂ်း ဢႃႇသဝ ဢႃႇသဝ ပွင်ႇဝႃႈ ၵိလေႇသႃႇၼၼ်ႉ ဢမ်ႇမီးတီႈၽုတ်းတီႈပေႃႇသေပွၵ်ႈ။ ဢၼ်ၼၼ်ႉဝႃႈ ၵႃႇမသုၶလိၵႃႇၼုယေႃးၵၼႆႉ ပွင်ႇဝႃႈ ပွႆႇၸႂ်ႁႂ်ႈလွင်ႈလႆၵႂႃႇၸွမ်း ဢႃႇရမ်ႇမၼ ၵူႈပိူင်ပိူင်ၼႆႉ ဢမ်ႇမီးတီႈဢွၵ်ႇ ဢမ်ႇမီးတီႈလိုဝ်ႈ။ ပေႃးမၼ်းလီ ႁဝ်းၵေႃႈၸူမ်းႁေ ပေႃးမၼ်းလီ ႁဝ်းၵေႃႈၶီၸွမ်းမၼ်းႁေ တုၵ်ႉၸွမ်းမၼ်းႁေ မႆႈၸွမ်းမၼ်းႁေၼႆႉ။ မၢင်ဢၼ်ႁဝ်းၵျိူၵ်ႈ မၢင်ဢၼ်ၵေႃႈဢမ်ႇၵျိူၵ်ႈၼႆႉ ၶိုၼ်ႈၶိုၼ်ႈလူင်းလူင်း မဵဝ်းၼိုင်ႈၵေႃႈမဵဝ်းၼိုင်ႈၼႆႉ ပဵၼ်ယူႇၸိူင်ႉၼႆတႃႇသေႇ ႁၼ်တေႃႇပေႃးမႃးထိုင်ယၢမ်းမိူဝ်ႈလဵဝ်ၼႆႉ ပေႃးႁဝ်းဝႃႈ ဢမ်ႇပႆႇႁူႉမၼ်း ပႆႇႁူႉၸၵ်းမၼ်းၼႆၵေႃႈ မၼ်းၵေႃႈသမ်ႉတေပဵၼ်မိူၼ်ၵဝ်ႇၵႂႃႇထႅင်ႈ ဢမ်ႇမီးလၢၵ်ႇလၢႆးသင်။ လႄႈၵေႃႈ ၶဝ်ဝူၼ်ႉတူၺ်း တႄႇဢဝ်မိူဝ်ႈႁဝ်းၵိူတ်ႇတေႃႇမႃးထိုင်မိူဝ်ႈလဵဝ် ပဵၼ်ယူႇၸိူင်ႉၼၼ်တႃႇသေႇ လႆၵႂႃႇၸွမ်းလွင်ႈဢၼ်ႁဝ်းၵျိူၵ်ႈ လႆၵႂႃႇၸွမ်းလွင်ႈဢၼ်တီႈဢမ်ႇၵျိူၵ်ႈ လႆၵႂႃႇ ၶိုၼ်ႈၶိုၼ်ႈလူင်းလူင်း။ ပေႃးတီႈ ပေႃႈမုၼ်ထီးၵႆႉႁေႃးယူႇတႃႇသေႇဝႃႈ ဢၼ်တီႈဢၼ်ႁဝ်းပွႆႇၸႂ်ႁဝ်းလႆလွင်ႈယူႇၸိူင်ႉၼႆၼႆႉ ပဵၼ်ၵူၼ်းယွင်ႇၼႆဝႃႈ ယွင်ႇၶိုၼ်ႈယွင်ႇလူင်း ပေႃးလီၵေႃႈၶူဝ် ပေႃးဢမ်ႇလီၵေႃႈႁႆႈႁေ ၶီႁေၼႆ ၶိုၼ်ႈၶိုၼ်ႈလူင်းလူင်းၼႆႉ ယွင်ႇၶိုၼ်ႈယွင်ႇလူင်း ပေႃႈမုၼ်ထီးၵႆႉဝႃႈယူႇတႃႇသေႇၼႃႇ။ ၵွပ်ႈဝႃႈလႄႈ ပေႃးဝႃႈတေတိုဝ်းၵမ်ၵျၢင်ႉၵမ်ႁႂ်ႈၵႂႃႇႁွတ်ႈၼိပ်ႉပၢၼ်ႇၼႆႉ တေလႆႈဝႄႈၼႆဝႃႈၼႃႇ တေလႆႈဝႄႈ တေလႆႈဝၢင်း ၵႃႇမသုၶၵႃႇၼုယေႃးၵၼႆႉ တေလႆႈဝႄႈ။ ပွင်ႇဝႃႈ တၢင်းသဵၼ်ႈၼႆႉ ပဵၼ်တၢင်းတီႈဢၼ်ယွၼ်ႇယၢၼ်း ယွၼ်ႇယၢၼ်း ယွၼ်ႇယၢၼ်းၼႃႇ။ ပွင်ႇဝႃႈ လႆၵႂႃႇၸွမ်းမၼ်းတိၵ်းတိၵ်း ဢီႈသင်ၵိူတ်ႇၶိုၼ်ႈမႃး တၢင်းတႃ တၢင်းႁူ တၢင်းၶူႈလင် တၢင်းလိၼ်ႉ တၢင်းတူဝ် တၢင်းၸႂ်ၼႆႉၵေႃႈ လႆၵႂႃႇၸွမ်းမၼ်းတိၵ်းတိၵ်း ဢမ်ႇမီးတီႈၶၢင်ႉတီႈလိုဝ်ႈသေပွၵ်ႈ ၵမ်းတၢင်းၼိုင်ႈ ၵမ်းတၢင်းၼိုင်ႈ တိၵ်းတိၵ်း။ ဢၼ်ၼႆႉ ႁဝ်းဝႃႈ ပဵၼ်သဵၼ်ႈတၢင်းဢၼ်ယွၼ်ႇယၢၼ်းၼေႃႈ။ သဵၼ်ႈတၢင်းယွၼ်ႇယၢၼ်းၸိူင်ႉၼႆၼႆႉၼႆႉ ဢမ်ႇႁွတ်ႈၼိပ်ႉပၢၼ်ႇလႆႈၼႃႇၶႃႈ ဢမ်ႇႁွတ်ႈၼိပ်ႉပၢၼ်ႇလႆႈ။ ပႅၵ်ႉသမ်ႉဝႃႈ ႁဝ်းပဵၼ်ၵူၼ်းမီးသိၼ် ႁဝ်းပဵၼ်ၵူၼ်းမီးတႃႇၼ ႁဝ်းပဵၼ်ၵူၼ်းတီႈဢၼ်မီးသိၼ်ႁႃႈမၼ်ႈၵႅၼ်ႇၼႆၵေႃႈယဝ်ႉ ၵူၺ်းၵႃႈ ယင်းတိုၵ်ႉပွႆႇၸႂ်လူမ်လၢမ် လႆလွင်ႈၸွမ်းဢႃႇရမ်ႇမၼ ၵူႈပိူင်ပိူင် တီႈမႃးၵိူတ်ႇၶိုၼ်ႈမႃး ၼႂ်းတူဝ်ၼႂ်းၸႂ်ႁဝ်းၼၼ်ႉယူႇၼႆႉ ၵေႃႈပွင်ႇဝႃႈ ႁဝ်းပဵၼ်လႆႈလီသုတ်းၵေႃႈ ပဵၼ်ၵူၼ်းလီၽီလီ ဢၼ်ၼၼ်ႉၵူၺ်းၼႆႉ ၵူၺ်းၵႃႈ ဢမ်ႇသူင်ႇႁႂ်ႈႁွတ်ႈၵႂႃႇထိုင်ၼိပ်ႉပၢၼ်ႇလႆႈ။ တီႈဢၼ်ပွႆႇၸႂ်ႁဝ်းယွၼ်ႇယၢၼ်း လႆလွင်ႈၵႂႃႇၸွမ်းသၽႃႇဝ တီႈမၼ်းၵိူတ်ႇတၢင်းတႃ တၢင်းႁူ တၢင်းၶူႈလင် တၢင်းလိၼ်ႉ တၢင်းတူဝ် တၢင်းၸႂ်ၼႆႉ ယူႇၸိူင်ႉၼႆၼႆႉ ၽြႃးပဵၼ်ၸဝ်ႈဝႃႈ ပေႃးပွႆႇၸိူင်ႉၼႆၼႆႉ ဢမ်ႇၸၢင်ႈႁွတ်ႈထိုင်တီႈၵတ်းယဵၼ် ႁွင်ႉဝႃႈၼိပ်ႉပၢၼ်ႇၼၼ်ႉလႆႈ။ ၵွပ်ႈၼၼ်လႄႈ ၶေႃႈထီႉၼိုင်ႈဢႃႉ ၵႃႇမသုၶလ္လိၵႃႇၼုယေႃးၵ တၢင်းဢၼ်ယွၼ်ႇယၢၼ်းၸိူင်ႉၼႆ တေလႆႈငိူင်ႉဝႄႈၼႆဝႃႈတၵႃႇ။ ပေႃးဝႃႈလၢႆးတိုဝ်းၵမ်ႁဝ်းၼႆႉ ပွင်ႇဝႃႈ ပေႃးဝႃႈၸႂ်ႁဝ်းၽုင်ႉ ၸႂ်ႁဝ်းပိဝ်ၶိုၼ်ႈမႃးၼႆႉ တေလႆႈဝႄႈမၼ်းတၵႃႇၼႃႇ။ ဝႄႈၸိူင်ႉႁိုဝ် ႁၼ်ယဝ်ႉၵေႃႈ ဝူၼ်ႉပဵၼ်ဢၼတ်ႉတ ဢၼတ်ႉတၼႆႉ ပွင်ႇဝႃႈ ဢမ်ႇပွႆႇၸႂ်လႆလွင်ႈၵႂႃႇၸွမ်းမၼ်း။ ပေႃးၸႂ်လီၶိုၼ်ႈမႃးၼႆႉ မၼ်းမူၼ်ႈဢႃႉ မိူဝ်ႈလဵဝ်ၼႆႉ ႁဝ်းမူၼ်ႈၼႆႉ မၼ်းၸဵပ်း မၼ်းမႆႈၼႆႉၵေႃႈ မၼ်းဢုၼ်ႇၼႆႉ တူဝ်ႁဝ်းၵေႃႈ ဢမ်ႇပွႆႇၸႂ်လႆလွင်ႈၸူမ်ယူႇၸွမ်းမၼ်း။ ႁဝ်းဝူၼ်ႉဝႃႈ ဢေႃႈ ၸႂ်တီႈဢုၼ်ႇ တီႈယဵၼ် တီႈၵတ်း တီႈမၼ်းၶျၢမ်းသႃႇယူႇၼႆႉၵေႃႈ ဢေႃႈ ဢမ်ႇဝႃႈလႆႈ ဢၼတ်ႉတ ဢၼတ်ႉတၼႆႉ ပေႃးဝႃႈ ဢမ်ႇပွႆႇၸႂ်ၸႄႈ ဢမ်ႇပွႆႇၸႂ်လႆၵႂႃႇၸွမ်းမၼ်း။ ၸႂ်လီၵေႃႈယဝ်ႉ ၸႂ်ဢမ်ႇလီၵေႃႈယဝ်ႉ ၵိူတ်ႇၶိုၼ်ႈမႃးၵႃႈလႂ်ၵေႃႈယဝ်ႉ ႁဝ်းၵေႃႈဝူၼ်ႉဝၢင်းပႅတ်ႈ ဢၼတ်ႉတ ဢၼတ်ႉတၼႆႉ ပွင်ႇဝႃႈ ႁဝ်းဢမ်ႇပႆသဵၼ်ႈတၢင်းယွၼ်ႇယၢၼ်း ၵူၺ်းၵႃႈ ႁဝ်းပႆသဵၼ်ႈတၢင်းပၺ်ႇၺႃႇၼႆႉၼႃႇ။ လႄႈၵေႃႈ ႁဝ်းၶဝ် မိူၼ်ၸိူင်ႉၼင်ႇ ႁဝ်းၼင်ႈယူႇမိူဝ်ႈလဵဝ်ၼႆႉ ၸႂ်ႁဝ်းပဵၼ်ႁိုဝ်ၼႆ ႁဝ်းၵေႃႈတေလႆႈႁူႉ။ မၼ်းၸဵပ်း မၼ်းၵႅၼ်ႇ မၼ်းတူင်ႉ မၼ်းတွၼ်ႇ မၼ်းၼိုင်ႈသၢၼ်ႇ မၼ်းၽုင်ႉ မၼ်းပိဝ် မၼ်းၼိမ်ၼႆၵေႃႈ တေလႆႈႁူႉ။ ပေႃးႁူႉၵေႃႈ ဢမ်ႇလႆၵႂႃႇၸွမ်းမၼ်း ဝူၼ်ႉဝၢင်းပႅတ်ႈ ဢၼတ်ႉတ ဢၼတ်ႉတၼႆႉ တီႈၼႆႈ ပွင်ႇဝႃႈ ႁူႉႁၼ်ယူႇတႃႇသေႇ။ ၶေႃႈထီႉသွင်ၼႆႉဝႃႈ တီႈပုတ်ႉထၸဝ်ႈသွၼ်ၼႃႇ ဢတ်ႉတၵိလႃႇမၼုယေႃးၵၼႃႇ ပွင်ႇဝႃႈ လၢႆးတိုဝ်းၵမ်ဢၼ်ၶဵင်ႈၶႅင် မိူဝ်ႈၵႆႈယွၼ်ႇယၢၼ်းၼႃႇ ၵမ်းၼႆႉၶဵင်ႈၶႅင် ၶဵင်ႈၶႅင်ၼႆႉၵေႃႈ ပွင်ႇဝႃႈ မၼ်းမီးလၢႆၶဵင်ႈၶႅင်။ ပေႃးဝႃႈဢဝ်ၶဵင်ႈၶႅင်သုတ်းသုတ်းၼၼ်ႉ ပွင်ႇဝႃႈ ဢမ်ႇၵိၼ်ၶဝ်ႈ ဢမ်ႇၵိၼ်ၼမ်ႉ ၼင်ႈယူႇဢမ်ႇလုၵ်ႉ ၸုၵ်းယူႇဢမ်ႇပႆ ပႆယူႇဢမ်ႇၼင်ႈ ဢဝ်မဵဝ်းလဵဝ်မဵဝ်းၼိုင်ႈသေၵေႃႈ ႁဵတ်းႁႂ်ႈမၼ်းသၢၼ်ၶတ်း လွင်ႈတူဝ် လွင်ႈၸႂ်ႁဝ်းၼႆႉ ၶင်မၼ်း ႁၢမ်ႈႁႄႉမၼ်း တဵၵ်းငႅၼ်းမၼ်းၼႆႉ ႁႂ်ႈမၼ်းမိူၼ်ၵူၼ်းယူဝ်းယူဝ်းၼၼ်ႉၼႃႇ ပဵၼ်ၵူၼ်းဢၼ်ၶဵင်ႈၶႅင် ႁဵတ်းႁႂ်ႈမၼ်းယၢပ်ႇယၢပ်ႇၽိုတ်ႇၽိုတ်ႇ။ ဢၼ်ၸွမ်းၸိူဝ်းၼႆႉ ႁဝ်းဝႃႈ ဢတ်ႉတၵိလမၼုယေႃးၵ ပေႃးႁဵတ်းႁႂ်ႈတူဝ်ၸဝ်ႈၵဝ်ႇၼၼ်ႉ တုၵ်ႉတုၵ်ႉယၢပ်ႇယၢပ်ႇၶၢၼ်ၸႂ် ဝႃႈၼႃႇ။ တုၵ်ႉတုၵ်ႉယၢပ်ႇယၢပ်ႇၶၢၼ်ၸႂ်ၼႃႇ။ ပေႃးမႃးတူၺ်းပုတ်ႉထၸဝ်ႈၼႆႉၵေႃႈ တီႈပုတ်ႉထၸဝ်ႈ ၼင်ႈၵျၢင်ႉၵမ်ယူႇ မိူဝ်ႈၵေႃႈၸႃႉၼႆႉ ၵိၼ်ၶဝ်ႈ ဝႆႉၵႃႈ ပႆႇၶဵင်ႈလီယူႇၼႆႉ ၵိၼ်ဝၼ်းၼိုင်ႈတႃႇ ဝၼ်းၼိုင်ႈတႃႇ ပႆႇၶဵင်ႈလီယူႇၼႆႉ ဢမ်ႇၵိၼ်ၶဝ်ႈ ၵိၼ်မၢၵ်ႇမႆႉ ၵိၼ်မၢၵ်ႇမႆႉၼိုင်ႈတႃႇ သွင်တႃႇၵေႃႈၶဵင်ႈ ဢမ်ႇပႆႇၶဵင်ႈလီၼႆႉ ဢိုပ်း တေႃႇပေႃးဝႃႈ ႁၼ်လုပ်ႇၵူႈ ႁၼ်လုပ်ႇၵူႈလုပ်ႇဢႃႉၼႃႇ လုပ်ႇၶီႈၶၢင်ၼႆႉ ႁၼ်မူတ်း ဢဵၼ်မီးလၢႆသဵၼ်ႈၼႆႉၵေႃႈ ႁၼ်မူတ်း ႁၼ်တေႃႇပေႃးမၢၵ်ႇၼၼ်ႉၼႆႉ ႁဝ်းဝႃႈ ႁဵတ်းတူဝ်ၸဝ်ႈၵဝ်ႇၼႆႉ ႁႂ်ႈမၼ်းၶဵင်ႈၶဵင်ႈၶႅင်ၶႅင် ဢိုပ်းဢိုပ်းယၢပ်ႇယၢပ်ႇ တုၵ်ႉတုၵ်ႉၼဵတ်းၼဵတ်း ဢမ်ႇမိူၼ်ၵူၼ်းယူဝ်းယူဝ်းဢႃႉ။ ႁဵတ်းၸိူင်ႉၼၼ် ႁဝ်းဝႃႈ ႁဵတ်းႁႂ်ႈတူဝ်ၵဝ်ႇ ယၢပ်ႇယၢပ်ႇၽိုတ်ႇၽိုတ်ႇၼႆႉ ဢၼ်ၼႆႉၵေႃႈ ပုတ်ႉထၸဝ်ႈဝႃႈ လၢႆးတိုဝ်းၵမ်ၶဵင်ႈၶႅင်ၸိူင်ႉၼႆၵေႃႈ ဢမ်ႇႁွတ်ႈထိုင်ၼိပ်ႉပၢၼ်ႇလႆႈ ဢမ်ႇႁွတ်ႈထိုင်ၼိပ်ႉပၢၼ်ႇလႆႈ။ ပေႃးဝႃႈႁဝ်းမႃးတူၺ်းတီႈဢၼ်လၢႆးၵျၢင်ႉၵမ်ႁဝ်းသမ်ႉထိုင်ၼႆႉ မၢင်ၵေႃႉ တၵႃႇၶဝ်လႆႈယၢမ်ႈၽိုၵ်းသမႃႇထိမႃးၼႃႇ မၼ်းၵေႃႈ ႁဝ်းမႃးၼင်ႈဝိပသ်သၼႃႇၼႆႉ ၵူၺ်းၵႃႈ သမႃႇထိမၼ်းၼႃႇ မၼ်းႁႅင်းယႂ်ႇသေပၺ်ႇၺႃႇ။ တီႈႁဝ်းမႃးတိုဝ်းၵမ်ၼႆႉ ဢဝ်ပၺ်ႇၺႃႇၼမ်းၼႃႈ ႁၼ်ႁူႉၵူႈမဵဝ်းမဵဝ်း တီႈမၼ်းၵိူတ်ႇၶိုၼ်ႈမႃး ဢမ်ႇၸႂ်ႈဝႃႈ ဢဝ်သမႃႇထိၼမ်းၼႃႈ။ တီႈဝႃႈ ဢတ်ႉတၵိလမၼုယေႃးၵၼႆႉ ပေႃးဝႃႈမႃးလွတ်ႈလိူတ်ႈထိုင်လၢႆးၵျၢင်ႉၵမ် တီႈၸႂ်ႁဝ်းၼႆႉၵေႃႈ ပွင်ႇဝႃႈ ဢဝ်သမႃႇထိၼမ်းၼႃႈ။ မၢင်ၵေႃႉမၢင်ၸဝ်ႈ တီႈတၵႃႇၶဝ် ၸဝ်ႈၶဝ် မၢင်ၵေႃႉ တီႈဝႃႈၼင်ႈသမႃႇထိၵိူတ်ႇၶိုၼ်ႈမႃး ၸႂ်တီႈႁွင်ႉဝႃႈ ပၺ်ႇၺႃႇ သမႃႇထိ သမႃႇသင်ႇၵပ်ႉပၼႆႉ ဢမ်ႇႁဵတ်းၵၢၼ် ပွင်ႇဝႃႈ ဢမ်ႇႁၼ်ႁူႉ မၼ်းၼိမ်ယူႇၸုၼ်းၸုၼ်း လူမ်းထူၺ်ႈၸႂ်ၶဝ်ႈဢွၵ်ႇၵေႃႈ ဢမ်ႇႁူႉ ၸဵပ်းၶႅၼ်းမႆႈၵတ်း ၵိူတ်ႇၶိုၼ်ႈမႃးၵေႃႈ ဢမ်ႇႁူႉ မၼ်းၼိမ် မၼ်းလပ်း မၼ်းမွတ်ႇ ၵူႈမဵဝ်းမဵဝ်း ဢၼိၸ်ႉၸ ဢမ်ႇမီး တုၵ်ႉၶ ဢမ်ႇမီး ယဵၼ်ယူႇ သီႇသီႇ ၸိူင်ႉၼၼ်။ ဢၼ်ၼၼ်ႉဝႃႈ ဢတ်ႉတၵိလမၼုယေႃးၵ မိူၼ်ၵၼ်။ ႁဵတ်းသင်လႄႈၼႆ မၼ်းႁဵတ်း မၼ်းတဵၵ်းၸႂ်ႁဝ်း ႁႂ်ႈမၼ်းၼိမ်ၸုၼ်းၸုၼ်းၵူၺ်း။ မၼ်းမိူၼ်ၼင်ႇ ႁဝ်းလႅတ်ႇမႆႈၼႆၵေႃႈ ႁဝ်းၵေႃႈ ၵႂႃႇယူႇၼႂ်းထမ်ႈၼႆ ႁဝ်းပၢႆႈၼႃႇ ပၢႆႈ ဢမ်ႇဢဝ် သၽႃႇဝ ပၸ်ႉၸုပၼ်ႇ တီႈမၼ်းပဵၼ်ၼၼ်ႉ ပဵၼ်ယႂ်ႇ။ ၵူၺ်းၵႃႈ ပၢႆႈတိၵ်းတိၵ်း ပေႃးလႅတ်ႇၵေႃႈပၢႆႈ ၾူၼ်ၵေႃႈပၢႆႈ ပေႃးၵတ်းၼႆၵေႃႈပၢႆႈ ပေႃးဝႃႈ ၸႂ်ၽူင်ႉၸႂ်ပိဝ်ၼႆၵေႃႈ ဢဝ်ၵျၢင်ႉၵမ်သေမဵဝ်း ႁႂ်ႈၵေႃႈ ဢဝ်ၸႂ်ပၵ်းယူႇတီႈၼိုင်ႈတီႈလဵဝ် ဢမ်ႇပၼ်ဢၶႂၢင်ႉၸႂ်ၵႂႃႇတီႈလႂ် ဢမ်ႇပၼ်ၽူင်ႉ ဢမ်ႇပၼ်ပိဝ် တဵၵ်းငႅၼ်း ပင်ၶပ်း ဢၼ်ၼၼ်ႉၼႃႇ ၸႂ်ႁႂ်ႈမၼ်းပဵၼ်ယူႇတီႈၵဝ်ႇတီႈလဵဝ် ယၵ်ႉလူမ်းထူၺ်ႈၸႂ်ၵေႃႈ ယၵ်ႉလူမ်းထူၺ်ႈၸႂ်ယူႇတီႈလဵဝ် ပေႃးရိၵမ်ႇ ပုတ်ႉထေႃး ထမ်ႇမေႃး သင်ႇၶေႃးၵေႃႈ ဢဝ်ပေႃးရိၵမ်ႇဢၼ်ၼၼ်ႉဢၼ်လဵဝ် ဢမ်ႇဢဝ်တၢင်ႇမဵဝ်း ဢႃႇရမ်ႇမ ၵူႈပိူင်ပိူင် ပေႃႇၽုတ်းၶိုၼ်ႈမႃးၵေႃႈ ဢမ်ႇသႂ်ႇၸႂ် ၸႂ်ၽူင်ႉၸႂ်ပိဝ်သင်မႃးၵေႃႈ ဢမ်ႇသႂ်ႇၸႂ် ၸၼ်ၸႂ်တူဝ်ၵဝ်ႇ ၸဝ်ႈၵဝ်ႇၼၼ်ႉ ႁႂ်ႈမၼ်းပၵ်းယူႇတီႈၵဝ်ႇတီႈလဵဝ် တေႃႇႁၼ်တေႃႇဝႃႈ ၸႂ်မၼ်းၼိမ်ၸုၼ်းၸုၼ်း ဢမ်ႇႁပ်ႉႁူႉသင်။ ပေႃးဝႃႈမၼ်းလိုၵ်ႉလိုၵ်ႉၵႂႃႇယဝ်ႉၼႆ ယုင်းၶူပ်းၵေႃႈဢမ်ႇႁူႉ လႅတ်ႇမႆႈၾူၼ်တူၵ်းၵေႃႈဢမ်ႇႁူႉ ၽႃႉၽႃႇ ၽႃႉလင်ၵေႃႈဢမ်ႇႁူႉၼႆ လိုၵ်ႉလမ်ႇမွၵ်ႈၵႃႈၼၼ်ႉၼိုင်ႈ။ ဢၼ်ၼႆႉၵေႃႈ ႁွင်ႉဝႃႈ ဢတ်ႉတၵိလမၼုယေႃးၵ ႁဵတ်းႁႂ်ႈတူဝ်ၸဝ်ႈၵဝ်ႇ ၶဵင်ႈၶဵင်ႈၶႅင်ၶႅင် ၵူၺ်းၵႃႈ ဢမ်ႇပူၼ်ႉတုၵ်ႉၶလႆႈ။ ၵွပ်ႈသင်လႄႈ မၼ်းဢမ်ႇမီးမၢၵ်ႇတႃ မၼ်းဢမ်ႇမီးမၢၵ်ႇတႃ မၼ်းဢမ်ႇမီးၺၢၼ်ႇပိၺ်ႇၺႃႇ ဢမ်ႇႁူႉႁၼ်သၸ်ႉၸႃႇ ဢမ်ႇႁူႉႁၼ်ဢၼတ်ႉတ မၼ်းလႆႈသင်ဢႃႈ လႆႈသမႃႇထိၵူၺ်း လႆႈသမႃႇထိၵူၺ်း။ ပေႃးလႆႈသမႃႇထိၵူၺ်းၼႆၵေႃႈ လႆႈသင်ဢႃႈ လႆႈၸၢၼ်ႇ။ တၢႆၵေႃႈ ၵိူတ်ႇပဵၼ်သင်ၼႆ ပဵၼ်သၢင်ၼႆ။ သၢင်သမ်ႉမီးသွင် မီးသွင်မဵဝ်းၼႆ သၢင်ရူႇပ ပေႃးဝႃႈသၢင်တီႈဢၼ်မီး ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆး ႁႂ်ႈမီးၸႂ် မဵဝ်းၼိုင်ႈ။ သမ်ႉသၢင်ဢရူႇပ ပေႃးဝႃႈ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆးၼႆႉ ဢမ်ႇလူဝ်ႇဢႃႈ မီးၸႂ်သဵၼ်ႈလဵဝ်ၵူၺ်း။ ပေႃးမီးၸႂ်သဵၼ်ႈလဵဝ်ၸိူင်ႉၼၼ် ၸႂ်ၵေႃႈဢမ်ႇၸၢင်ႈႁဵတ်းၵၢၼ် ၵွပ်ႈဝႃႈမၼ်းမီးထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆးၼႆႉ။ ဢၼ်ၼၼ်ႉၵေႃႈ သမႃႇထိဢရူႇပၸၢၼ်ႇ။ ပေႃးပဵၼ်သမႃႇထိၸိူင်ႉၼၼ်ၼေႃႈ ပုတ်ႉထၸဝ်ႈၵေႃႈဝႃႈ ပဵၼ်သဵၼ်ႈတၢင်းဢၼ်ဢမ်ႇယၢင်ႈပႆၸူးၼိပ်ႉပၢၼ်ႇ ပဵၼ်သဵၼ်ႈတၢင်းဢၼ် ပႆယဵပ်ႇယၢင်ႈပႆၸူး ရူႇပ ဢရူႇပၵူၺ်းၼႆႉ။ ၵွပ်ႈၼၼ်လႄႈ တၵႃႇႁဝ်းၶဝ်ၵူႈၵေႃႉၼႆႉ ႁဝ်းၼင်ႈယူႇ ႁဝ်းၽိုၵ်းယူႇၼႆႉ ႁဝ်းပႆသေတၢင်းလႂ်ၼႆႉ တေလႆႈႁူႉတူဝ်ယူႇတႃႇသေႇၼႃႇ။ ႁဝ်းပႆသေတၢင်းသမႃႇထိၼႆႉ ဢမ်ႇၼိမ်ၸုၼ်းၸုၼ်းသေၵေႃႈ ပၺ်ႇၺႃႇႁူႉႁၼ်ႁဝ်း ႁဝ်းဢမ်ႇႁဵတ်းၵၢၼ်ၼႆႉ ႁဝ်းတေလႆႈႁူႉ။ ပေႃးဝႃႈႁဝ်းၽိုၵ်းသဵၼ်ႈတၢင်းပၺ်ႇၺႃႇႁူႉႁၼ်ယူႇၼႆႉ သင်ၵိူတ်ႇမႃးႁူႉယူႇ ၸႂ်ၼိမ်ယူႇၼႆၵေႃႈ ႁူႉဝႃႈ ဢေႃႈ ၸႂ်ၼိမ်ၵေႃႈ ဢမ်ႇဝႃႈလႆႈ ဢၼတ်ႉတ။ ၸႂ်ပဵၼ်သမႃႇထိယူႇၵေႃႈ ႁၼ်ယူႇ ႁူႉဝႃႈ ဢေႃႈ ၸႂ်ၼိမ်ပဵၼ်သမႃႇထိၵေႃႈ ဢမ်ႇဝႃႈလႆႈ ပဵၼ်ဢၼတ်ႉတၼႆႉ။ ဢဝ်ဢႃႇရမ်ႇမၼ ၵူႈပိူင်ပိူင် ၸႂ်ၽုင်ႉၵေႃႈ ပဵၼ်ဢၼတ်ႉတ၊ ၸႂ်ၼိမ်ၸုၼ်းၸုၼ်း ပဵၼ်သမႃႇထိၼႆႉၵေႃႈ ဢဝ်ပဵၼ်ဢၼတ်ႉတၼႆႉ ယူႇတႃႇသေႇၼႆႉ။ ပေႃးပဵၼ်ၸိူင်ႉၼၼ် ပွင်ႇဝႃႈ ႁဝ်းပႆသဵၼ်ႈတၢင်း မၵ်ႉၵပၺ်ႇၺႃႇၼႆႉ။ သဵၼ်ႈတၢင်းတီႈဝႃႈ ဢဝ်သမႃႇထိ ၼမ်းၼႃႈၼႆႉၼႆႉ ပုတ်ႉထၸဝ်ႈဝႃႈ ဢတ်ႉတၵိလမထႃႇၼုယေႃးၵ ပွင်ႇဝႃႈ တိုဝ်းၵမ်ၶဵင်ႈၶႅင်။ ပေႃးဝႃႈသိုဝ်ႈသိုဝ်ႈၵေႃႈ ၽိုၵ်းသမႃႇထိၼႆႉၼႃႇ၊ သမႃႇထိၵေႃႈ ဢမ်ႇႁွတ်ႈၵေႃႈ ဢမ်ႇႁွတ်ႈပၢၼ်လႂ်ၼႆႉ ဢမ်ႇတေလႆႈၶၢႆႉၶိုၼ်ႈမႃးတီႈပၺ်ႇၺႃႇၼႆႉ။ ၵေႃႈလႄႈဝႃႈ ၵႃႇမသုၶလၼုယေႃးၵ သဵၼ်ႈတၢင်းဢၼ်ယွၼ်ႇယၢၼ်းၼႃႇပူၼ်ႉ ႁႂ်ႈငိူင်ႉဝႄႈၼႆႉ ၽြႃးပဵၼ်ၸဝ်ႈ။ ဢတ်ႉတၵိလမထႃႇၼုယေႃးၵ သဵၼ်ႈတၢင်းဢၼ်ၶဵင်ႈၶႅင်ၼႃႇ ၵေႃႈႁႂ်ႈငိူင်ႉဝႄႈၼႆႉ။ ပေႃးဝႃႈငိူင်ႉဝႄႈသွင်သဵၼ်ႈတၢင်းယဝ်ႉၼႆယဝ်ႉၼႆႉ တေမႃးႁဵတ်းၸိူင်ႉႁိုဝ်ၼႆႉ မႃးတိုဝ်းၵမ်သဵၼ်ႈတၢင်း မတ်ႉၸျိမႃႇပတိပတႃႇၼႆႉ။ မိူၼ်ၸိူင်ႉၼင်ႇ ႁဝ်းႁႃး တၵႃႇ သြႃႇတၵႃႇ တင်းမူတ်းတင်းသဵင်ႈၼႆႉ တိုဝ်းၵမ်ၵျၢင်ႉၵမ်ယူႇ မိူဝ်ႈလဵဝ်ၼႆႉ ႁွင်ႉဝႃႈ မတ်ႉၸျိမႃႇပတိပတႃႇၼႆႉ။ မတ်ႉၸျိမႃႇပတိပတႃႇၼႆႉဝႃႈ သဵၼ်ႈတၢင်းသၢႆၵၢင် ဢၼ်ဢမ်ႇယွၼ်ႇယၢၼ်း ဢၼ်ဢမ်ႇၶဵင်ႈပူၼ်ႉ ပွင်ႇဝႃႈ ဢမ်ႇယူႇၵပ်း ဢႃႇရမ်ႇမၼ ၵူႈမဵဝ်းမဵဝ်း ဢွၵ်ႇတီႈဢႃႇရမ်ႇမၼ တီႈမၼ်းၸႂ်ၸပ်းၸွႆးၸပ်းပႅၼ်ႇ ၵူႈမဵဝ်းမဵဝ်း သေၵေႃႈ ဢမ်ႇပွႆႇပၼ်ၸႂ်ႁဝ်းၸႂ်ၼိမ်ယူႇ တီႈၼိုင်ႈတီႈလဵဝ် ဢွၵ်ႇၽႃႇဝ တင်းသွင်တီႈသွင်တၢင်းၼၼ်ႉသေလႄႈ ဢဝ်ၺၢၼ်ႇပၺ်ႇၺႃႇ ပၵ်းၸဵမ် ပႂ်ႉတူၺ်းႁၼ် သၽႃႇဝ ပဵၼ်ဢၼတ်ႉတယူႇၼႆႉ ဢၼ်ႁဝ်းဝႃႈ သဵၼ်ႈတၢင်းမတ်ႉၸျိမႃႇပတိပတႃႇၼႆႉ။ သဵၼ်ႈတၢင်းမတ်ႉၸျိမႃႇပတိပတႃႇၼႆႉ ႁဝ်းဝႃႈ ပဵၼ်သဵၼ်ႈတၢင်းပုတ်ႉထၸဝ်ႈ ၶူၼ်ႉထူပ်းႁႃႁၼ် ၶူၼ်ႉထူပ်းသေလႄႈၼႆႉ ဢဝ်မႃးမွၵ်ႇလၢတ်ႈ တိုဝ်းၵမ် ပေႃးတေဝႃႈတင်းမူတ်းၼၼ်ႉ ႁဝ်းဝႃႈ ဢရိယမၵ်ႉၵသၸ်ႉၸႃႇ မၵ်ႉၵင်ႇပႅတ်ႇပိူင်ၼႆႉ မၵ်ႉၵင်ႇပႅတ်ႇပိူင် မတ်ႉၸျိမႃႇပတိပတႃႇၼႆႉ ပဵၼ်မၵ်ႉၵင်ႇပႅတ်ႇပိူင် တၵႃႇၶဝ်။ သဵၼ်ႈတၢင်းသၢႆၵၢင်ၼႆႉ ဢမ်ႇၸႂ်ႈဝႃႈ သဵၼ်ႈတၢင်းၶွင်ၽႂ်ၶွင်မၼ်းၼႃႇ ပဵၼ်သဵၼ်ႈတၢင်းပုတ်ႉထ။ ပေႃးသဵၼ်ႈတၢင်းၶွင်ၽႂ်ၶွင်မၼ်းၼႆႉ မၼ်းဢမ်ႇမိူၼ်ၵၼ်လူး။ မၢင်ၵေႃႉ ဢၼ်ၼႆႉဝႃႈၶႅမ်ႉ ဢၼ်ၼႆႉဝႃႈဢမ်ႇၶႅမ်ႉ၊ မၢင်ၵေႃႉဝႃႈ ဢၼ်ၼႆႉဝႃႈၸိုဝ်ႈ ဢၼ်ၼႆႉဝႃႈဢမ်ႇၸိုဝ်ႈ။ ၵူၺ်းၵႃႈ သဵၼ်ႈတၢင်းၶွင်ပုတ်ႉထၼႆႉ မၼ်းပဵၼ်သဵၼ်ႈတၢင်းတီႈဢၼ်ၸိုဝ်ႈ ဢၼ်ၸႂ်ႈ ဢၼ်မၢၼ်ႇမႅၼ်ႈ မဵဝ်းလဵဝ်ၵူၺ်း ဢမ်ႇမီးၽႂ်ထဵင်လႆႈ ဢမ်ႇမီးၽႂ်ထဵင်လႆႈ။ ၽႂ်ႁဵတ်းၸွမ်း ၽိုၵ်းၸွမ်းၼႆၵေႃႈ တေႁွတ်ႈၵႂႃႇတီႈၵတ်းယဵၼ် မိူၼ်မိူၼ်ၵၼ်ၼႆႉ။ ၵေႃႈလႄႈ သဵၼ်ႈတၢင်းၶွင်ပုတ်ႉထ မတ်ႉၸျိမပတိပတႃႇၼႆႉ ႁဝ်းဝႃႈ မၵ်ႉၵင်ႇ မၵ်ႉဢင်ႇၵႃႇပႅတ်ႇပိူင်ၼႆႉ။ ၶေႃႈထီႉၼိုင်ႈ ႁဝ်းဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ မၵ်ႉၵင်ႇ မၵ်ႉဢင်ႇၵႃႇပႅတ်ႇပိူင်ၼႆႉ ႁွင်ႉဝႃႈ သဵၼ်ႈတၢင်းသၢႆၵၢင် ပဵၼ်လၢႆးတိုဝ်းၵမ် ဢၼ်ဢဝ်ပၺ်ႇၺႃႇ ဢွၼ်ႁူဝ်ၼမ်းၼႃႈ သေၵေႃႈ ႁႃႁၼ်ထမ်းဢၼတ်ႉတ တီႈမီးယူႇၼႂ်းၶၼ်ႇထႃႇ တူၼ်တူဝ်ၶွင်ႁဝ်းၼႆႉ ဢၼ်ၼၼ်ႉဝႃႈ မတ်ႉၸျိမပတိပတႃႇ။ သမ်ႇမႃႇတိတ်ႉထိၼၼ်ႉ မီးသွင်ၶေႃႈဝႃႈ သမ်ႇမႃႇဝႃႈ ၸိုဝ်ႈၼႃႇ ၸႂ်ႈၼႃႇ ၸိုဝ်ႈတႄႉ ၸႂ်ႈတႄႉ မၢၼ်ႇတႄႉ ဢမ်ႇမီးသင်ၽိတ်း။ တိတ်ႉထိ ပွင်ႇဝႃႈ ႁၼ်ၼႃႇ ႁၼ်ၸိုဝ်ႈ ႁၼ်ၸႂ်ႈ ႁၼ်မၢၼ်ႇ ႁၼ်မႅၼ်ႈ ႁၼ်ဢၼ်တႄႉ ႁၼ်ဢၼ်တီႈဢမ်ႇၽိတ်းၼႆႉ ၽိုၵ်းသမ်ႇမႃႇတိတ်ႉထိၼႆႉ ၶိုၼ်ႈမႃးၼႆႉ မိူဝ်ႈပေႃးဝႃႈ ႁဝ်းၽိုၵ်းသမ်ႇမႃႇတိတ်ႉထိ ၶိုၼ်ႈမႃးယဝ်ႉၼႆႉ မၼ်းတေၵႂႃႇၵႄႈသင်ၼႆႉ ၵႂႃႇၵႄႈမိတ်ႉသႃႇတိတ်ႉထိၼႆႉၶႃႈ။ မိတ်ႉသႃႇတိတ်ႉထိႁႃႉ မိတ်ႉသႃႇ ပွင်ႇဝႃႈ ၽိတ်းၼႃႇ ဢမ်ႇၸိုဝ်ႈ ဢမ်ႇၸႂ်ႈ ဢမ်ႇထုၵ်ႇ ဢမ်ႇမႅၼ်ႈၼႃႇ။ သမ်ႇမႃႇၼၼ်ႉ တိတ်ႉထိ ပွင်ႇဝႃႈ ႁၼ် ႁၼ်ဢမ်ႇၸိုဝ်ႈ ဢမ်ႇၸႂ်ႈ ဢမ်ႇမႅၼ်ႈ ဢၼ်ပဵၼ် ဢၼ်တူႉဢၼ်ပွမ်မၼ်းၼၼ်ႉၼႃႇ။ ဢၼ်ၼၼ်ႉဝႃႈ ပေႃးဝႃႈႁဝ်းဢဝ်သမ်ႇမႃႇတိတ်ႉထိၼႆႉ ၶဝ်ႈမႃးၼႂ်းၶၼ်ႇထႃႇႁဝ်းၼႆႉ မိတ်ႉသႃႇတိတ်ႉထိ တီႈဢၼ်ႁၼ်ဢမ်ႇထုၵ်ႇဢမ်ႇမႅၼ်ႈ ႁၼ်ၽိတ်းႁၼ်ပိူင်ႈ ႁၼ်ဝႃႈပဵၼ်ၵဝ်ၼၼ်ႉၵေႃႈ တေၵွႆးၵွႆးႁၢႆၵႂႃႇ ၵွႆးၵွႆးလႅင်းၶိုၼ်ႈမႃး မိူၼ်ၸိူင်ႉၼင်ႇ ၵၢင်ၼႂ်ၸဝ်ႉၼႆႉ ၽြႃးပဵၼ်ၸဝ်ႈဝႃႈ ပေႃးႁဝ်းၽိုၵ်း သမ်ႇမႃႇတိတ်ႉထိၼႆၼႆႉ မၼ်းၵေႃႈတေလႅင်းသႂ်ၶိုၼ်ႈမႃး မိူၼ်ၼင်ႇတႃဝၼ်း ႁိူဝ်ႈလႅင်းၶိုၼ်ႈမႃး မိူဝ်ႈႁူဝ်ၼႂ်ၼႆႉ ႁူဝ်ၼႂ် မၼ်းၸဝ်ႈဝႃႈ မၼ်းတေၽူင်ႉၶိုၼ်ႈမႃးၵမ်းလဵဝ် ၵွႆးၵွႆးၶိုၼ်ႈမႃး လႅင်းမႃး ယဝ်ႉၵေႃႈ ႁိူဝ်ႈမႃး တေႃႇပေႃးဝႃႈ ထွင်ႇႁိူဝ်ႈလႅင်းပိူင်း တင်းမူတ်းတင်းသဵင်ႈ။ ပေႃးဝႃႈ သမ်ႇမႃႇတိတ်ႉထိ ၵိူတ်ႇၶိုၼ်ႈၼမ်ၼမ်ၼႆ မိတ်ႉသႃႇတိတ်ႉထိၼၼ်ႉၵေႃႈ တေႁၢႆၵႂႃႇ ဝၢႆးၵႂႃႇ ဝွတ်ႈၵႂႃႇ။ မၼ်း ၸႂ်ၼႆႉ မၼ်းယူႇလႆႈသွင်ဢၼ် မၼ်းတေလႆႈယူႇလႆႈဢၼ်လဵဝ်ဢေႃႈ။ မိတ်ႉသႃႇတိတ်ႉထိၼႆႉ ႁဝ်းသမ်ႉဢမ်ႇလူဝ်ႇၽိုၵ်း ဢမ်ႇလူဝ်ႇႁႃ ဢမ်ႇလူဝ်ႇႁဵတ်း မၼ်းမီးမႃးၵပ်းၶၼ်ႇထႃႇႁႃႈပိူင်ယူႇယဝ်ႉ။ ၵူၺ်းၵႃႈ သမ်ႇမႃႇတိတ်ႉထိၼႆႉ ဢမ်ႇမီးဢမ်ႇၵိူတ်ႇ ၵူၺ်းၵႃႈ ႁဝ်းတေလႆႈၽိုၵ်း ႁႂ်ႈမီးႁႂ်ႈၵိူတ်ႇၶိုၼ်ႈမႃး ၼႂ်းၶၼ်ႇထႃႇၶွင်ႁဝ်း။ ပေႃးဝႃႈ သမ်ႇမႃႇတိတ်ႉထိၼႆႉ ၵိူတ်ႇၶိုၼ်ႈမႃးၼႆ မိတ်ႉသႃႇတိတ်ႉထိၵေႃႈ တေႁၢႆၵႂႃႇ။ ၵေႃႈၼႆ ပိၺ်ႇၺႃႇၶေႃႈထီႉသွင်ဝႃႈ သမ်ႇမႃႇသင်ႇၵပ်ႉပ။ သမ်ႇမႃႇၼႆႉ ၸိုဝ်ႈၼႃႇ ၸႂ်ႈၼႃႇ ၸႂ်ႈတႄႉမၢၼ်ႇတႄႉ ဢမ်ႇမီးသင်ၽိတ်း။ သမ်ႇမႃႇသင်ႇၵပ်ႉပ သမ်ႇမႃႇသင်ႇၵပ်ႉပ သင်ႇၵပ်ႉပ ပွင်ႇဝႃႈ ႁူႉၸႂ်ယွမ်းႁပ်ႉ ႁူႉၸိုဝ်ႈၸႂ်ယွမ်းႁပ်ႉ ယွမ်းႁပ်ႉ ဢၼ်ၸိုဝ်ႈ ဢၼ်ၸႂ်ႈ ဢၼ်မၢၼ်ႇ ဢၼ်တႄႉ ဢၼ်ဢမ်ႇၽိတ်းၼႆႉ သမ်ႇမႃႇသင်ႇၵပ်ႉပ။ ဢၼ်ၼၼ်ႉၵေႃႈ ပဵၼ်ပိၺ်ႇၺႃႇ တီႈဢၼ်ႁဵတ်းၵၢၼ်ၽႃႁွမ်ၸွမ်း သမ်ႇမႃႇတိတ်ႉထိ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ဢမ်ႇၽၢတ်ႇဢမ်ႇယၢၼ်ၵၼ်။ ၼႃႇၵႃႇၶဝ်ၼင်ႈယူႇၼႆႉ သမ်ႇမႃႇတိတ်ႉထိၵေႃႈ ယၵ်ႉယဵမ်ႈတူၺ်းႁၼ် ဢီႈသင်ၵိူတ်ႇၶိုၼ်ႈမႃးမိူဝ်ႈလဵဝ် ႁၼ်ယဝ်ႉၵေႃႈ ဢမ်ႇႁၼ်လၢႆလၢႆ ႁဝ်းဝူၼ်ႉႁူႉ ဢေႃႈ ဢၼတ်ႉတ ဝႃႈလႆႈ ၶဝ်ႈၸႂ် ယွမ်းႁပ်ႉဝႃႈ မၼ်းပဵၼ်ၸိူင်ႉၼၼ် ႁဵတ်းၼႆယူႇ။ ပေႃးဝႃႈႁဵတ်းၼၼ်ယူႇၼႆ သမ်ႇမႃႇသင်ႇၵပ်ႉပၼၼ်ႉ ပွင်ႇဝႃႈ တေၵႂႃႇ ပွတ်ႇပႅတ်ႈ ထူပႅတ်ႈ မိတ်ႉသႃႇသင်ႇၵပ်ႉပ ၼႆႉၼႃႇ။ မိတ်ႉသႃႇသင်ႇၵပ်ႉပၼႆႉ ႁၼ် ဝူၼ်ႉၽိတ်း ဝူၼ်ႉၽိတ်း ႁူႉၽိတ်း ၶဝ်ႈၸႂ်ၽိတ်း ယုမ်ႇၽိတ်းၼႃႇ။ ယုမ်ႇၽိတ်းၼႆႉ ပေႃးဢဝ်မႃးတီႈဢၼ်ႁူမ်ႈၸူးမၼ်းၵေႃႈ ယုမ်ႇႁၼ် ယုမ်ႇ ဝူၼ်ႉၽိတ်းဝႃႈပဵၼ်ၵဝ် ယုမ်ႇၽိတ်းဝႃႈပဵၼ်ၵဝ် ပဵၼ်ၶွင်ၵဝ်ၼႆႉ ဢၼ်ၼႆႉ ဝႃႈတီႈဢၼ်သိုဝ်ႈသိုဝ်ႈမၼ်းၼႃႇ ဢၼ်ၼမ်သေၼၼ်ႉၵေႃႈ တေၵႂၢင်ႈၵၼ်ၼၼ်ႉၵေႃႈမီး။ ၵူၺ်းၵႃႈ ႁဝ်းၽိုၵ်းၼႆႉၵေႃႈ ပွင်ႇဝႃႈ သမ်ႇမႃႇသင်ႇၵပ်ႉပ ဝူၼ်ႉႁူႉ ယွမ်းႁပ်ႉ သၽႃႇဝ ဢၼတ်ႉတ ၶဝ်ႈၸႂ်ၸိူင်ႉၼၼ်ၼႆႉ ဢၼ်ၼၼ်ႉဝႃႈ သမ်ႇမႃႇသင်ႇၵပ်ႉပ။ ပေႃးၽိုၵ်းသမ်ႇမႃႇသင်ႇၵပ်ႉပၼႆႉ ပွင်ႇဝႃႈ ႁဝ်းတေၽႅတ်ႈပႅတ်ႈ ဝွတ်ႈပႅတ်ႈ လူပ်းပႅတ်ႈ တီႈပဵၼ်မိတ်ႉသႃႇသင်ႇၵပ်ႉပ တီႈႁူႉၽိတ်း ႁၼ်ၽိတ်း ၶဝ်ႈၸႂ်ၽိတ်းၼၼ်ႉ ၵႂႃႇလွႆးလွႆးၼႆႉ တေႁဵတ်းႁႂ်ႈ ၺၢၼ်ႇဝိၸႃႇၼၼ်ႉၵေႃႈ ႁိူဝ်ႈလႅင်းၶိုၼ်ႈမႃး မိူၼ်ၸိူင်ႉႁဝ်းၸဵတ်ႉႁဝ်းထူ ႁဝ်းၸဵတ်ႉႁဝ်းထူ တီႈႁိူၼ်းတီႈၵျွင်းႁဝ်းၼၼ်ႉၼႃႇ ၸဵတ်ႉထူၵႂႃႇတိၵ်းတိၵ်းၵေႃႈ တေႁိူဝ်ႈလႅင်း တေမူတ်းသႂ်ၵႂႃႇၼႃႇ။ ၵေႃႈၼႆ သိုပ်ႇမႃး သွင်ၶေႃႈၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁဝ်းဝႃႈ ပိၺ်ႇၺႃႇသႃႇသၼႃႇ ဢၼ်ၼႆႉ ဢွၼ်ႁူဝ်ၼမ်းၼႃႈ မၵ်ႉၵင်ႇပႅတ်ႇပိူင် တီႈဢွၼ်ၵႂႃႇ မၵ်ႉၽူဝ်ႇၼိပ်ႉပၢၼ်ႇ။ သမ်ႇမႃႇထႅင်ႈႁူၵ်း တင်းတီႈလိူဝ်ၼၼ်ႉၵေႃႈၼႆႉ ၸွႆႈႁဵတ်းၵၢၼ် ဢမ်ႇၸႂ်ႈဝႃႈၶဝ်ဢမ်ႇႁဵတ်းၵၢၼ်ၼႃႇ ၸွႆႈသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉၵေႃႈ ႁဵတ်းၵၢၼ်မိူၼ်ၵၼ်။ ႁဵတ်းၵၢၼ်ၸိူင်ႉႁိုဝ်ၼႆ သမ်ႇမႃႇတိတ်ႉထိ ပွင်ႇဝႃႈ ယၵ်ႉယဵမ်ႈတူၺ်းႁၼ်။ သမ်ႇမႃႇသမႃႇထိ သမ်ႇမႃႇသမႃႇထိ ပွင်ႇဝႃႈ တင်ႈမၼ်ႈယူႇတီႈႁၼ်ၼႃႇ တင်ႈမၼ်ႈယူႇတီႈႁၼ် ဢမ်ႇပၼ်ႁႂ်ႈသမ်ႇမႃႇတိတ်ႉထိၼၼ်ႉႁၢႆ ဢမ်ႇပၼ်ႁႂ်ႈသမ်ႇမႃႇတိတ်ႉထိ ႁၼ်ထုၵ်ႇမႅၼ်ႈၼၼ်ႉ ဝွတ်ႈႁၢႆၵႂႃႇ ဢမ်ႇပၼ်ႁႂ်ႈဢၼ်တီႈႁဝ်းယၵ်ႉယူႇၼၼ်ႉ ႁၢႆၵႂႃႇ လႆၵႂႃႇၸွမ်းသၽႃႇဝ ဢႃႇရမ်ႇမၼ တီႈမၼ်းပေႃႇၶိုၼ်ႈမႃး ဢီႈသင်ၵေႃႈယဝ်ႉ။ ပေႃးဝႃႈ ႁဝ်းယၵ်ႉယဵမ်ႈယူႇၵေႃႈ တင်ႈမၼ်ႈယူႇတီႈႁဝ်းယၵ်ႉယဵမ်ႈ တီႈၸႂ်ႁူႉၼၼ်ႉ ပၵ်းယူႇတီႈၸႂ်ႁူႉၼၼ်ႉ ယဝ်ႉၵေႃႈ ယၵ်ႉယဵမ်ႈတူၺ်းႁၼ်ယူႇ မၼ်ႈၵိုမ်းယူႇတီႈၼၼ်ႈၼႆႉ သမ်ႇမႃႇသမႃႇထိၼႆႉၵေႃႈ တေမႃးၸွႆႈၼႃႇ မႃးၸွႆႈ။ ပေႃးဝႃႈႁဝ်းမီးသမ်ႇမႃႇတိတ်ႉထိယဝ်ႉၼႆႉ သမႃႇထိမႃးၼႆႉ မၼ်းၵမ်းၵမ်းႁၢႆၼႃႇ။ ဢၼ်ႁၼ်ယၵ်ႉယဵမ်ႈၼႆႉ ၵမ်းၵမ်းႁၢႆ ယဝ်ႉၵေႃႈ ဢဝ်ၸႂ်ၽူင်ႉၸႂ်ပိဝ်ၼၼ်ႉ ပဵၼ်ယႂ်ႇပႅတ်ႈ။ ၵူၺ်းၵႃႈ ပေႃးဝႃႈ သမ်ႇမႃႇတိတ်ႉထိလႄႈ သမ်ႇမႃႇတိတ်ႉထိလႄႈ သမ်ႇမႃႇသမႃႇထိၼႆႉ မႃးၵၼ် ႁူမ်ႈၵၼ်တီႈလဵဝ်ၼႆႉၵေႃႈဝႃႈ တင်ႈမၼ်ႈယူႇတီႈႁၼ် တင်ႈမၼ်ႈယူႇတီႈႁၼ်။ ပေႃးဝႃႈ တင်ႈမၼ်ႈယူႇတီႈႁၼ် ပွင်ႇဝႃႈ ဢႃႇရမ်ႇမၼ ၸဵပ်းၶႅၼ်းတူင်ႉတွတ်ႇၼိတ်ႉသၢၼ်ႇ ၸႂ်ၽူင်ႉၸႂ်ပိဝ်သင် ၵိူတ်ႇၶိုၼ်ႈမႃးၵေႃႈ ၸၵ်းယဵမ်ႈႁၼ်ယူႇၼႆႉ ၸၵ်းယဵမ်ႈတူၺ်းႁၼ်ယူႇၼႆႉ ဢမ်ႇၶၢႆႉ ဢမ်ႇၸၢႆႉ ဢမ်ႇၸေၼႃႇ ဢမ်ႇလႆၼႃႇ ဢမ်ႇၸၢႆႉ ဢမ်ႇၸေ ဢမ်ႇလႆၵႂႃႇၸွမ်းမၼ်းၼႆႉ ဢၼ်ၼၼ်ႉဝႃႈ သမ်ႇမႃႇတိတ်ႉထိ လႄႈ သမ်ႇမႃႇသမႃႇထိ ႁဵတ်းၵၢၼ်ႁူမ်ႈၵၼ်။ ၵမ်းၼႆႉ ပေႃးဝႃႈ သမ်ႇမႃႇသင်ႇၵပ်ႉပၼႆႉ ႁဵတ်းၵၢၼ်ၼႆႉ သမ်ႇမႃႇသတိၼႆႉ ၵေႃႈတေမႃးႁူမ်ႈ သမ်ႇမႃႇသင်ႇၵပ်ႉပၼႆႉ ႁဵတ်းၵၢၼ်။ သမ်ႇမႃႇသင်ႇၵပ်ႉပၼႆႉဝႃႈ ဝူၼ်ႉဢၼတ်ႉတ ပေႃးဝႃႈ ႁဝ်းဝႃႈ ဢဝ်တီႈယေႃး ဝူၼ်ႉဢၼတ်ႉတ။ သမ်ႇမႃႇသတိဝႃႈ ဢမ်ႇလိုမ်း ဢမ်ႇလိုမ်းဝူၼ်ႉ ဢမ်ႇလိုမ်းၶဝ်ႈၸႂ် ဢမ်ႇလိုမ်းယွမ်းႁပ်ႉဝႃႈ သၽႃႇဝတီႈပဵၼ်ယူႇၼႆႉ ပဵၼ်ဢၼတ်ႉတၼေႃႈၼႆႉ ဢမ်ႇလိုမ်း။ ပေႃးဝႃႈလိုမ်းၼႆ သမ်ႇမႃႇသင်ႇၵပ်ႉပၵေႃႈ သမ်ႉဢမ်ႇႁဵတ်းၵၢၼ်။ ပေႃးဢမ်ႇႁဵတ်းၵၢၼ်ၼႆၵေႃႈ ပွင်ႇဝႃႈ ဢႃႇရမ်ႇမၼၼၼ်ႉၵေႃႈ ပဵၼ်ယႂ်ႇႁင်းမၼ်းယူႇ ႁဝ်းၵေႃႈ ဢမ်ႇလႆၵႂႃႇၸွမ်းမၼ်းထႅင်ႈၼႆ လူမ်ႉၶိုၼ်းၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁဝ်းၵေႃႈ လူမ်ႉလႆ ႁၢႆပႅတ်ႈ သမ်ႉမီးႁႃ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ၶဝ်ႈမႃးသုမ်ႇငမ်းမိူၼ်ၵဝ်ႇ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၽိုၵ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ယၵ်ႉယဵမ်ႈပၵ်းပႂ်ႉတူၺ်းယူႇ သမ်ႇမႃႇသင်ႇၵပ်ႉပၵေႃႈ ဝူၼ်ႉႁူႉဢၼတ်ႉတယူႇၼႆႉ ပေႃးဝႃႈ ဢႃႇရမ်ႇမၼ ၵူႈပိူင်ပိူင် ပေႃႇမႃးၼႆႉ ႁၼ်မူတ်း ႁူႉမူတ်း။ ၼႂ်းတူဝ်ႁဝ်းပဵၼ်သင် ႁၼ်မူတ်း ႁူႉမူတ်း။ ၼႂ်းၸႂ်ႁဝ်းပဵၼ်သင် ႁၼ်မူတ်း ႁူႉမူတ်း ႁူႉပဵၼ်ဢၼတ်ႉတမူတ်းမူတ်းၼႆႉ ဢၼ်ၼၼ်ႉဝႃႈ ပၺ်ႇၺႃႇၽႃႁွမ် ပႃႇလိဝႃႈ မၵ်ႉၶသမၢင်ႇၶီႇ ၽွမ်ႉၵၼ် ႁူမ်ႈၵၼ် ႁူမ်ႈႁႅင်းၵၼ်သေ ႁဵတ်းၵၢၼ်။ ပေႃးဝႃႈ ႁူမ်ႈႁႅင်းၵၼ်သေ ႁဵတ်းၵၢၼ်ၼႆႉ တၵႃႇၶဝ် ႁဝ်းၼင်ႈလၢႆၸူဝ်ႈမူင်းၵေႃႈလႆႈဢႃႈ ၵွပ်ႈဝႃႈ မၼ်းႁၼ်ပဵၼ်သၽႃႇဝ မၼ်းႁၼ်ပဵၼ်ဢၼတ်ႉတ မၼ်းႁၼ်ပဵၼ်တူဝ် ပဵၼ်ၶႅၼ် ပဵၼ်ၶႃ ပဵၼ်ၵဝ် ပဵၼ်ႁဝ်းဢႃႈ မၼ်းႁၼ်လိုၵ်ႉလူင်းၵႂႃႇတီႈသၽႃႇဝပရမၢတ်ႈၼႆႉၼႃႇ။ သၽႃႇဝပရမၢတ်ႈ ဢၼ်ၼႆႉ လမ်ႇလွင်ႈၼႃႇ တၵႃႇၶဝ်။ ၸဵပ်းၵေႃႈၸဵပ်း ၵူၺ်းၵႃႈ ဢမ်ႇမီးၵဝ်ၸဵပ်း ၸဵပ်းပဵၼ်ထၢတ်ႈလူမ်း။ မႆႈၵေႃႈမီး ၵူၺ်းၵႃႈ မၼ်းဢမ်ႇမီးၽႂ်မႆႈ မၼ်းပဵၼ်သၽႃႇဝမႆႈႁင်းမၼ်း သၽႃႇဝၼၼ်ႉပဵၼ်ဢၼတ်ႉတၼႆႉ ႁၼ်ႁူႉဝူၼ်ႉယူႇတိၵ်းတိၵ်း။ ၽူင်ႉၵေႃႈၽူင်ႉ ဢမ်ႇၸႂ်ႈၵဝ်ၽူင်ႉ ဢမ်ႇၸႂ်ႈမႂ်းၽူင်ႉ မၼ်းပဵၼ်သၽႃႇဝၸႂ်ပဵၼ် ပေႃးဝႃႈၸႂ်ဢုတ်ႉထၸ်ႉၸ ႁဵတ်းၵၢၼ် ဢုတ်ႉထၸ်ႉၸၼႆႉၵေႃႈ ၽူင်ႉပိဝ်ယူႇၼႆႉၵေႃႈ ဢမ်ႇဝႃႈလႆႈ ပဵၼ်ဢၼတ်ႉတ ပဵၼ်သၽႃႇဝႁင်းမၼ်းၼႆႉ ႁၼ်ႁူႉဝူၼ်ႉ ယွမ်းႁပ်ႉယူႇၸိူင်ႉၼႆတိၵ်းတိၵ်းၼႆႉ ဢၼ်ၼၼ်ႉလႄႈ တၵႃႇတေၼင်ႈၵႃႈႁိုဝ်ၵေႃႈလႆႈၼႃႇ။ ၵူၺ်းၵႃႈ ပေႃးဝႃႈႁဝ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢမ်ႇႁဵတ်းၵၢၼ် မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ သမ်ႉႁဵတ်းၵၢၼ် ႁဵတ်းၵၢၼ်ၼႃႇ ၸဵပ်းပဵၼ်ၵဝ် ၸဵပ်းပဵၼ်ၶႃ ၼၼ်ႉၵေႃႈ လႆၵႂႃႇၸွမ်းၸႂ်ၽူင်ႉၸႂ်ပိဝ် ၸိူင်ႉၼၼ်။ ဢၼ်ၼၼ်ႉဝႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ႁဵတ်းၵၢၼ်။ ပေႃးဝႃႈႁဝ်းၼင်ႈယူႇ ၽိုၵ်းယူႇၼႆ တၵႃႇၵေႃႈ တေလႆႈထတ်းသၢင်တူဝ်ၵဝ်ႇတႃႇသေႇဝႃႈ မိူဝ်ႈလဵဝ်ၼႆႉ ပၺ်ႇၺႃႇ မတ်ႉၸျိမပတိပတႃႇၼၼ်ႉ ႁဵတ်းၵၢၼ်ယူႇႁႃႉ ဢမ်ႇၼၼ်ၵေႃႈ ႁၢႆယဝ်ႉ။ တေလႆႈပုၵ်းတိုၼ်ႇတူဝ်ၵဝ်ႇတႃႇသေႇ။ ပေႃးဝႃႈမၼ်းႁၢႆၵႂႃႇၼႆၵေႃႈ ပွင်ႇဝႃႈ ပုၵ်းတိုၼ်ႇၶိုၼ်ႈမႃး။ မၼ်းဢမ်ႇၸႂ်ႈဝႃႈ တင်ႈယူႇတင်း ႁဝ်းၼင်ႈ 1 ၸူဝ်ႈမူင်း 2 ၸူဝ်ႈမူင်းၼႆႉ ဢမ်ႇၸႂ်ႈဝႃႈ မၼ်းတေပၵ်းတင်ႈယူႇတင်း 2 ၸူဝ်ႈမူင်းလႆႈၼႃႇၶႃႈ။ မၼ်းၶိုၼ်ႈၶိုၼ်ႈလူင်းလူင်း မိူၼ်ၸိူင်ႉၵူၼ်းၶိုၼ်ႈၵုင်းၼၼ်ႉၼႃႇ။ ၶိုၼ်ႈၼႆႉႁၢႆ ၵမ်းမိတ်ႉသႃႇ ၵမ်းဢတ်ႉတမႃးႁေ ဢၼတ်ႉတမႃးႁေၼႆႉ ၶိုၼ်ႈလူင်း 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 တိၵ်းတိၵ်း။ ၵူၺ်းၵႃႈ ၵေႃႉလႂ်ၽႂ်ၵေႃႈယဝ်ႉၼႆႉ ပေႃးဝႃႈဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇသမႃႇထိ သမ်ႇမႃႇသတိ သမ်ႇမႃႇသမႃႇထိ ႁူမ်ႈၵၼ်ႁဵတ်းၵၢၼ်ယူႇ ဢမ်ႇထၢတ်ႇဢမ်ႇဝၢႆးၼႆ ၵူၼ်းၵေႃႉၼၼ်ႉၼႃႇ တေၶဝ်ႈမႃးၶူၼ်ၼိပ်ႉပၢၼ်ႇၽႂ်းၼႃႇ တၵႃႇၶဝ် 1 ၸူဝ်ႈမူင်း 2 ၸူဝ်ႈမူင်းၵေႃႈလႆႈဢႃႈ။ ၶဝ်ႈၽႂ်းၼႃႇ ၵွပ်ႈဝႃႈမၼ်းႁဵတ်းၵၢၼ် ပေႃးႁဵတ်းၵၢၼ်ၼႆ ႁႅင်းယႂ်ႇ ၵိလေႇသႃႇၵေႃႈႁႅင်းဢူၼ်ႈ။ ပေႃးမၼ်းႁႅင်းဢူၼ်ႈၼႆႉ မိူဝ်ႈမၼ်းႁႅင်းဢူၼ်ႈၼၼ်ႉၼႃႇ မၵ်ႉတတ်းမၼ်းတေၵိူတ်ႇၶိုၼ်ႈမႃးၼႆႉ ၵွပ်ႈၼၼ်လႄႈ ႁဝ်းၵေႃႈၽိုၵ်းၶတ်းၸႂ် ထတ်းသၢင်လႆႈဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ယၵ်ႉယဵမ်ႈတူၺ်းႁၼ်သၽႃႇဝ ဝူၼ်ႉဢၼတ်ႉတၼႆႉ မၼ်းႁဵတ်းၵၢၼ်ယူႇႁႃႉ ဢမ်ႇၼၼ်ၵေႃႈ မၼ်းႁၢႆယူႇႁႃႉ။ ပေႃးမၼ်းႁၢႆၼႆၵေႃႈ ၽိုၵ်းတိုၼ်ႇတူဝ်ၶိုၼ်ႈမႃး ႁႂ်ႈမၼ်းမိူၼ်ၵဝ်ႇ ႁဵတ်းယူႇတိၵ်းတိၵ်း ႁဵတ်းယူႇတိၵ်းတိၵ်း တေႃႇပေႃးဝႃႈ မၼ်းတင်ႈမၼ်ႈတႄႉတႄႉဝႃႈၼႆ။ ဢၼ်ၼၼ်ႉဝႃႈ မၵ်ႉၶသမၢင်ႇၶီႇ မၵ်ႉဢင်ႇၵႃႇ ႁဵတ်းၵၢၼ်ႁူမ်ႈၵၼ်။ ၵေႃႈၼႆ သမ်ႇမႃႇဝႃႇၸႃႇ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇၸီႇဝၼႆႉ ပဵၼ်ပိုၼ်ႉလိၼ် မိူၼ်ပိုၼ်ႉၼိုင်ႈပိုၼ်ႉလိၼ်ၼႃႇ ပဵၼ်တိုၼ်းလၢင်းၵဝ်ႇႁဝ်း တၵႃႇၶဝ် ပဵၼ်တိုၼ်းလၢင်းၵဝ်ႇ တီႈဢၼ်ႁဝ်းလႆႈမႃး ၼင်ႈယူႇတူၵ်းသုၵ်း ၵျၢင်ႉၵမ်တိုဝ်းၵမ်ၼႆႉ ႁဝ်းမီးတိုၼ်းလၢင်းလီ ႁွင်ႉဝႃႈ ႁဝ်းမီးတႃႇၼလီမႃး ႁဝ်းမီးသီႇလလီမႃး ဢၼ်ၼၼ်ႉပဵၼ်တိုၼ်းလၢင်း မိူၼ်ၼင်ႇၽႅၼ်ႇလိၼ်ၼႃႇ ပေႃးၽႅၼ်ႇလိၼ် တီႈလိၼ်လီၼႆႉ ၽုၵ်ႇသင်ၵေႃႈၶိုၼ်ႈၼႆႉ။ ႁဝ်းဢမ်ႇမီးသင်မႃးယႃႉမႃးၵဝ်းၼႆ ႁဝ်းတေဢထိထၢၼ်ႇၼင်ႈလၢႆဝၼ်းလၢႆဝၼ်းၼႆၵေႃႈ ဢမ်ႇမီးသင်မႃးယႃႉမႃးၵဝ်း သေဝႃႈလႆႈၼင်ႈၵႂႃႇၸွမ်းတီႈႁဝ်းပဵၼ်ၼၼ်ႉၼႆ ဢၼ်ႁဝ်းဝႃႈ ႁဝ်းမီးသီႇလ ႁဝ်းမီးတႃႇၼသီႇလ မၼ်ႈၵိုမ်းမႃးယဝ်ႉ လႆႈႁဵတ်းမႃးယဝ်ႉ ပဵၼ်ၵုသူဝ်ႇယႂ်ႇထွၵ်ႈ ပႃးႁႂ်ႈမႃးထိုင်တီႈၼႆႈၼႆႉ ဢၼ်ၼၼ်ႉဝႃႈ သီႇလ သိၼ်ၼႆႉ သမ္မႃႇဝႃႇၸႃႇၼႆႉ သိၼ်ၼႆႉ ပွင်ႇဝႃႈ မၼ်းတေၵုမ်းထိင်းယူႇသွင်မဵဝ်းၼႃႇ တၵႃႇၶဝ်။ ၼိုင်ႈၼႆႉဝႃႈ တူဝ်ၶိင်းႁဝ်း၊ သွင်ၼႆႉဝႃႈ ဝႃႇၸႃႇ ၵႂၢမ်းလၢတ်ႈႁဝ်းၼႆႉ။ ၵႂၢမ်းၽြႃးပဵၼ်ၸဝ်ႈ ၼႂ်းသဵၼ်ႈတၢင်းသၢႆၵၢင်ၼႆႉၵေႃႈ ဝႆႉလမ်ႇလွင်ႈမိူၼ်ၵၼ် လွင်ႈလၢတ်ႈလွင်ႈၸႃ ၶဝ်ဝႃႈ သမ္မႃႇဝႃႇၸႃႇ။ သမ္မႃႇဝႃႇၸႃႇ ပႄႇဝႃႈ လၢတ်ႈလီ လၢတ်ႈဢၼ်ၸိုဝ်ႈ ဢၼ်ၸႂ်ႈ ဢၼ်မၢၼ်ႇ ဢၼ်လီထွမ်ႇ။ ဢၼ်ၼၼ်ႉ တေလႆႈၽိုၵ်း တၵႃႇၶဝ် တေလႆႈၽိုၵ်း။ ႁဝ်းမႃးၽိုၵ်း သမ္မႃႇတိတ်ႉထိ သမ္မႃႇသင်ႇၵပ်ႉပယဝ်ႉၼႆႉ ႁဝ်းၵေႃႈတေလႆႈၽိုၵ်း သမ္မႃႇဝႃႇၸႃႇႁဝ်းၸွမ်း။ ႁဝ်းမေႃလၢတ်ႈလီထွမ်ႇ ႁူၵူႈၵေႃႉၵေႃႉ ႁူၵူႈႁူၼႆႉ မၼ်းတိုၼ်းၶႂ်ႈထွမ်ႇဢၼ်လီ ဢၼ်ၸိုဝ်ႈ ဢၼ်ၸႂ်ႈ ဢၼ်မၢၼ်ႇ။ ဢၼ်ၼၼ်ႉ သမ္မႃႇဝႃႇၸႃႇ လၢတ်ႈႁႂ်ႈမၼ်းထုၵ်ႇတီႈ ထုၵ်ႇၵေႃႉ ထုၵ်ႇၵႃႇလတေႇသၼၼ်ႉၼႃႇ ႁဝ်းတေလႆႈႁူႉၸၵ်းၸိူင်ႉၼၼ်ထႅင်ႈၼႃႇ။ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ၶဝ်ဝႃႈ မၼ်းၶမ်ႇၽီႇၶမ်ႇၽႃႇ လိုၵ်ႉလမ်ႇၶမ်ႇၽီႇၼႃႇၼႆႉ။ ၵွပ်ႈၼၼ် ႁဝ်းတေလႆႈၽိုၵ်းၵႂႃႇ သမ္မႃႇဝႃႇၸႃႇ သမ္မႃႇၵမ်ႇမၼ်ႇတ လွင်ႈၵၢၼ်ႁဵတ်းၵၢၼ်ႁဝ်း။ ၵူၼ်းႁဝ်းၼႆႉ ပႅတ်ႈၵၢၼ်ဢမ်ႇလႆႈ ယူႇတီႈႁိူၼ်းၵေႃႈမီးၵၢၼ် ယူႇတီႈၵျွင်းၵေႃႈမီးၵၢၼ် ယူႇတီႈလႂ်ၵေႃႈမီးၵၢၼ်။ ၵၢၼ်ၼၼ်ႉၵေႃႈ ႁႂ်ႈမၼ်းပဵၼ်ၵၢၼ်တီႈဢၼ် မၼ်းႁဵတ်းႁႂ်ႈႁဝ်းၶိုၼ်ႈယႂ်ႇၼႃႇ။ ၵၢၼ်ၵမ်ႇမၼႃႇ ၵမ်ႇမၵေႃႈတေၵႂၢင်ႈၼႃႇ ဝၼ်းလင်တေလႆႈဝႃႈထႅင်ႈ ဝႃႈလွင်ႈႁဵတ်းၵၢၼ် ၵၢၼ်ႁဝ်းၼၼ်ႉၼႃႇ ၵၢၼ်ငၢၼ်းၵူႈၸိူဝ်ႉၵူႈပိူင် သမ္မႃႇဢႃႇၸီႇဝ လွင်ႈတီႈဢၼ်ႁဝ်းပိုင်ႈဢိင်သေလႄႈ လႆႈယူႇလႆႈၵိၼ်ၶိုၼ်ႈမႃးၼႆႉ ဢႃႇၸီႇဝၶွင်ႁဝ်းၼၼ်ႉၼႃႇ ဢၼ်ၼၼ်ႉၵေႃႈ ႁႂ်ႈမၼ်းထုၵ်ႇမၼ်းမႅၼ်ႈၼႆႉ။ ပေႃးပဵၼ်ၸိူင်ႉၼၼ် ႁဝ်းဝႃႈ မီးသီႇလတဵမ်ထူၼ်ႈ မီးသီႇလတဵမ်ထူၼ်ႈ။ ၵွပ်ႈၼၼ်လႄႈ တင်း မၸ်ႉၸျိမပတိပတႃႇ လၢႆးတိုဝ်းၵမ် တီႈဢၼ်ပဵၼ်သဵၼ်ႈတၢင်းသၢႆၵၢင်ၼႆႉၼႆႉ တေတဵမ်ၽွမ်ႉတင်းမူတ်းၼႃႇ။ ပၢႆးၸႂ်ႁဝ်း ႁဝ်းဝႃႈ ဢဝ်ပိင်ႇၺႃႇၼမ်းၼႃႈ၊ ပၢႆးသူပ်းပၢႆးလၢတ်ႈႁဝ်း ႁဝ်းဢဝ်သမ်ႇမႃႇဝႃႇၸႃႇ ဢဝ်သိၼ်ၼမ်းၼႃႈ၊ ပၢႆးတီႈဢၼ်တင်ႈမၼ်ႈၼိမ် ဢမ်ႇၸႂ်ႈဢမ်ႇၸေႇၶွင်ႁဝ်းၼၼ်ႉ ႁွင်ႉဝႃႈ သမႃႇထိၼမ်း။ ပေႃးဝႃႈမီးပိင်ႇၺႃႇ မီးသိၼ် မီးသမႃႇထိ ၸိူင်ႉၼႆၼႆႉ ၵေႃႈပွင်ႇဝႃႈ ႁဝ်းၼၼ်ႉ ၸုၵ်းမၼ်ႈယူႇၼႂ်းသဵၼ်ႈတၢင်းသၢႆၵၢင် ပုတ်ႉထၽြႃးပဵၼ်ၸဝ်ႈသေလႄႈ ႁဵတ်းႁႂ်ႈႁဝ်းၼၼ်ႉ ပႆယဵပ်ႇယၢင်ႈပႆၸူး မၵ်ႉၽူဝ်ႇၼိပ်ႉပၢၼ်ႇ ၶတ်းၸဵၼ် ၼႂ်းၸူဝ်ႈၸၢတ်ႈၼႆႉ ႁဝ်းဢမ်ႇလူဝ်ႇလႆႈမုင်ႈမွင်း ၸၢတ်ႈၼႃႈၸၢတ်ႈလိုၼ်း။ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ ပဵၼ်တွၼ်ႈတႃႇၵူၼ်းပဵၼ် ၵူၼ်းမီးတူဝ်မီးၸႂ်ယူႇၼႆႉ ၽိုၵ်းႁႂ်ႈမၼ်းလႆႈ ၵွၼ်ႇတီႈႁဝ်းတေတၢႆ။ ဢမ်ႇၸႂ်ႈဝႃႈ ႁဝ်းတၢႆယဝ်ႉလႆႈၼိပ်ႉပၢၼ်ႇ။ ၵူၼ်းတီႈဢမ်ႇႁူႉ ဢမ်ႇၶဝ်ႈၸႂ် မၢင်ၵေႃႉဝႃႈ ဢူဝ်း ၼိပ်ႉပၢၼ်ႇၼႆႉ ဢမ်ႇၶႂ်ႈၵႂႃႇ ဢမ်ႇၶႂ်ႈလႆႈၼႆ ၵူဝ်တၢႆၼႆ။ တီႈတႄႉ ၼိပ်ႉပၢၼ်ႇၼႆႉ ဢမ်ႇတၢႆ။ ၼိပ်ႉပၢၼ်ႇၼႆႉ ၵတ်းယဵၼ်ၼႃႇ၊ ၵတ်းယဵၼ်ၸဵမ်မိူဝ်ႈႁဝ်းၼင်ႈယူႇ ႁဝ်းမီးၸႂ်ယူႇၼႆႉ။ ၵတ်းယဵၼ်ၸိူင်ႉႁိုဝ်ၼႆ ပေႃးဝႃႈ လေႃးၽၵိူတ်ႇမႃး တေႃးသၵိူတ်ႇမႃး ဢတ်ႉတမႃႇၼၵိူတ်ႇမႃး ဢၼတ်ႉတ။ လေႃးၽ တေႃးသ မေႃးႁ ဢတ်ႉတမႃႇၼၼႆႉ ႁဵတ်းႁႂ်ႈၸႂ်ႁဝ်းလိူတ်ႇ ၸႂ်ႁဝ်းမႆႈ ၸႂ်ႁဝ်းသုၵ်ႉ ၸႂ်ႁဝ်းၶီၼႆႉ။ ၵွပ်ႈၼၼ်လႄႈ ၸႂ်သုၵ်ႉ ၸႂ်ၶီ ၸႂ်ၵိလေႇသႃႇ တင်းမူတ်းတင်းသဵင်ႈၼၼ်ႉ တီႈမၼ်းၵိူတ်ႇၶိုၼ်ႈမႃးၼႆႉ ႁဝ်းၵေႃႈဝူၼ်ႉဝၢင်းဢၼတ်ႉတ။ ပေႃးဝၢင်းလႆႈၵေႃႈ မၼ်းၵတ်းယဵၼ်ယဝ်ႉ တၵႃႇၶဝ်။ မၼ်းၵတ်းယဵၼ် ၸဵမ်မိူဝ်ႈႁဝ်းဝၢင်းၼၼ်ႉယဝ်ႉ။ ပေႃးဝႃႈႁဝ်းဝၢင်းလႆႈတႄႉတႄႉ မိူၼ်ၸိူင်ႉဢရိယၸဝ်ႈၼႆႉ သေႃးတႃႇပၼ်ႇ သတၵႃႇၵၢမ်ႇ ဢၼႃႇၵၢမ်ႇ ဢရႁၼ်ႇတႃႇၼႆႉ ၶဝ်ၸဝ်ႈဝၢင်းၵိလေႇသႃႇလႆႈ။ သမ်ႉၵိလေႇသႃႇ တီႈဢၼ်ႁဝ်းဝၢင်းၼႆႉ မၼ်းမီးပဵၼ် 10 တူဝ်ၼႃႇ တၵႃႇၶဝ် တူဝ်ယႂ်ႇယႂ်ႇလၢႆလၢႆၼႃႇ။ လႄႈၵေႃႈ ဢၼ်ႁူဝ်ၼႃႈၵိလေႇသႃႇတင်းမူတ်းၼႆႉ မီးယူႇသွင်တူဝ်ၼႃႇ ႁူဝ်ၼႃႈမၼ်းၼႃႇ တီႈမူႇမုၼ်တီႈသွၼ်ႁဝ်း ၵႆႉလၢတ်ႈႁေႃးတႃႇသေႇၼၼ်ႉ ၼိုင်ႈၼႆႉဝႃႈ ဢတ်ႉတ သွင် မႃႇၼ ၼၼ်ႉၼႃႇ။ ဢတ်ႉတ ပဵၼ်ၵဝ်မီးၵဝ်၊ မႃႇၼ ၵဝ်မီးၵဝ်ပဵၼ် ၼႆႉ သွင်မဵဝ်းၼႃႇ။ ဢတ်ႉတၼႆႉ ႁႅင်းယႂ်ႇၼႃႇ တၵႃႇၶဝ်ၼႃႇ။ ႁဝ်းၼင်ႈတုၵ်ႉသုၵ်ႉၵၼ်ၼႃႇ ၸဵပ်းၵၼ်ၶိုၼ်ႈမႃး မၼ်းသုၵ်ႉမၼ်းၵဝ်း ႁဵတ်းမၼ်းသုတ်းဢႃႈ။ ၵူၺ်းၵႃႈ ၸႂ်မၼ်းဢေႃႈဢေႈ တၢႆငၢႆႈ။ ပေႃးဝႃႈ သေႃးတႃႇပၼ်ႇ ၵိူတ်ႇၶိုၼ်ႈမႃးၼႆ မၼ်းတၢႆဢႃႈ မၼ်းၵိူတ်ႇထႅင်ႈဢႃႈ။ ၵူၺ်းၵႃႈ ဢတ်ႉတ တူဝ်ထီႉသွင် ႁွင်ႉမႃႇၼၼႆႉ ၵဝ်ပဵၼ် ၵဝ်မီး ဢၼ်ၼႆႉ တၢႆယၢပ်ႇၼႃႇ။ ဢရႁၼ်ႇတႃႇ ၵိူတ်ႇၶိုၼ်ႈမႃးၼၼ်ႉ မၼ်းၸင်ႇၵွႆႈတေတၢႆၼႃႇ ၸင်ႇၵွႆႈဢဝ်ဢွၵ်ႇလႆႈ။ ၵူၺ်းၵႃႈ ႁဝ်းႁူႉဝႃႈ လၢႆးတွၼ်ႈတႃႇတေဢဝ်ၵိလေႇသႃႇ ဢဝ်ဢတ်ႉတ မႃႇၼ တိတ်ႉထိၼၼ်ႉ ဢွၵ်ႇပႅတ်ႈ တီႈၸႂ်ႁဝ်းၼၼ်ႉ ႁႂ်ႈမၼ်းပဝ်ႇပဵၼ်သုၺ်ႇၺတ ႁႂ်ႈမၼ်း ပေႃးရိသုတ်ႉထၼႃႇ ၵတ်းယဵၼ်ၸိုၼ်ႈသႂ်ၼၼ်ႉၼႃႇ ႁဝ်းႁူႉယဝ်ႉ ႁူႉယဝ်ႉ။ ႁူႉမၵ်ႉၵၢင်ႇပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁဵတ်းၵၢၼ်ၼၼ်ႉၵူၺ်းၼႆ။ ပေႃးၼၼ်လႄႈဝႃႈ ၵၢၼ်ပတိပတ်ႉ ၵၢၼ်ၵျၢင်ႉၵမ် တိုဝ်းၵမ်ၸိူဝ်းၼႆႉ ႁွင်ႉဝႃႈ တိုဝ်းၵမ် သဵၼ်ႈတၢင်းသၢႆၵၢင်။ ႁဝ်းၶဝ်ႈၸႂ်ဝႃႈ သဵၼ်ႈတၢင်းၵၢႆၵၢင်ၼၼ်ႉ ဢမ်ႇၸႂ်ႈၶွင်ၽႂ်ၶွင်မၼ်း၊ ပဵၼ်သဵၼ်ႈတၢင်းမၢၼ်ႇမႅၼ်ႈ ပဵၼ်သဵၼ်ႈတၢင်းသၢႆၵၢင် ၶွင်ပုတ်ႉထၸဝ်ႈ ၶူၼ်ႉထူပ်းႁင်းၸဝ်ႈၵဝ်ႇသေလႄႈ ဢဝ်မႃးမွၵ်ႇလၢတ်ႈ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈလၢတ်ႈထိုင် ထမ်ႇမၸၵ်ႉၵပဝတ်ႉတၼသုတ်ႉတၼ်ႇ။ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႉတၼ်ႇၼႆႉ မီးသၢမ်လွင်ႈ တီႈႁဝ်းလူဝ်ႇလႆႈႁူႉ။ ပုတ်ႉထၸဝ်ႈ ၶွတ်ႇယွတ်ႈ ဢဝ်တူဝ်ထူပ်းတင်းမူတ်း တီႈပုတ်ႉထၸဝ်ႈႁဝ်း ၵျၢင်ႉၵမ်တိုဝ်းၵမ်လႆႈၽၢၼ်ႇပူၼ်ႉမႃး တႄႇၸဵမ်မိူဝ်ႈၵိူတ်ႇ တေႃႇပေႃး ၸႅင်ႈၺၢၼ်ႇႁၼ်ထမ်း။ တႄႇၸဵမ်မိူဝ်ႈၵိူတ်ႇ ႁဝ်းဝႃႈ ၸူမ်လွင်ႈယူႇၸွမ်း ဢႃႇရမ်ႇမၼ ၵူႈပိူင်ပိူင်ၼႆႉ ႁဝ်းဝႃႈ ၵႃႇမၶလ်လိၵႃႇၼုယေႃး။ ၵမ်းၼႆႉ မႃးၽိုၵ်းၵျၢင်ႉၵမ်သမႃႇထိ ၶႃတူဝ်ၶႃၸႂ် ဢဝ်သမႃႇထိပၵ်းမၼ်ႈမဵဝ်းလဵဝ် ဢမ်ႇႁပ်ႉႁူႉသင် လႄႈ ဢတ်ႉတၵိလမထႃႇၼုယေႃးၵၼႆႉ။ ၵမ်းၼႆႉသမ်ႉ ပုတ်ႉထၸဝ်ႈဝၢင်းပႅတ်ႈတင်းသွင်မဵဝ်းၼႆႉ ယႃႇၵႂႃႇၸမ် ၼႆႉၼႃႇ ယႃႇၵႂႃႇၸမ် ပွႆႇၸႂ်ႁႂ်ႈၸူမ်လွင်ႈၸွမ်း ဢႃႇရမ်ႇမၼ ၵူႈပိူင်ၵူႈၵေႃႉ ယႃႇပေႁဵတ်းၼႆႉ ပေႃးႁဵတ်းမၼ်းထိုင်တီႈၵတ်းတီႈယဵၼ်လႆႈ။ ၶႃတူဝ်ၶႃၸႂ် ဢဝ်ၸႂ်တင်ႈမၼ်ႈယူႇၼိမ်ၸုၼ်းၸုၼ်းၵေႃႈ ယႃႇပေႁဵတ်း၊ ႁဵတ်းႁႂ်ႈမၼ်းထိုင်တီႈတိုၵ်းတီႈလႅၼ် တီႈၼိပ်ႉပၢၼ်ႇလႆႈၼႆႉ။ ဝၢင်းပႅတ်ႈသွင်သဵၼ်ႈတၢင်းၼႆႉသေလႄႈ ၶဝ်ႈမႃးၸူးသဵၼ်ႈတၢင်းသၢႆၵၢင် ႁွင်ႉဝႃႈ ဢရိယမၵ်ႉၵပႅတ်ႇပိူင် ဢၼ်မီးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢွၼ်ႁူဝ်ၼမ်းၼႃႈ။ မတ်ႉၸျိမႃႇပတိပတႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢွၼ်ႁူဝ်ၼမ်းၼႃႈၼႆႉယဝ်ႉ တေဢွၼ်ၵႂႃႇတီႈၵတ်းတီႈယဵၼ် တီႈၼိပ်ႉပၢၼ်ႇ တီႈဢမ်ႇလူႉဢမ်ႇသဵင်ႈဢမ်ႇႁၢႆၼၼ်ႉ တီႈပူၼ်ႉလွၼ်ႈဢၼိၸ်ႉၸ တၢႆၵိူတ်ႇၼၼ်ႉဢမ်ႇမီး၊ တီႈပူၼ်ႉလွၼ်ႈတုၵ်ႉၶ ထဝ်ႈၵႄႇၼၼ်ႉဢမ်ႇမီးၼႆ။ ဢၼ်ၼၼ်ႉဝႃႈ ႁွတ်ႈၵႂႃႇထိုင်တီႈဢမတၼိပ်ႉပၢၼ်ႇၼႃႇ တီႈၵတ်းယဵၼ်ၼႆႉ သၢမ်ၶေႃႈ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႉ ပဵၼ်တီႈဢၼ် ႁဝ်းႁႃး ၸိူဝ်းပဵၼ်ပုတ်ႉထၽႃႇသႃႇ ၵိူတ်ႇၶိုၼ်ႈမႃးယဝ်ႉၼႆႉ ၼွၵ်ႈသေဝႃႈ ႁဝ်းႁဵၼ်းႁူႉယဝ်ႉ ၶဝ်ႈၸႂ်ယဝ်ႉ ပွင်ႇၸႂ်ယဝ်ႉၼႆႉ သမ်ႉတီႈဢၼ်လိုၵ်ႉၵႂႃႇၼၼ်ႉၼႃႇ ႁဝ်းမေႃဢဝ်ၶေႃႈသွၼ်ၽြႃးပဵၼ်ၸဝ်ႈၼၼ်ႉ ဢဝ်မႃးသႂ်ႇၸႂ်သေလႄႈ ႁဵတ်းယူႇဝၼ်းၶိုၼ်းၶိုၼ်း ဝၼ်းဝၼ်းၶိုၼ်းၶိုၼ်း ဢၼ်ၼၼ်ႉႁဝ်းဝႃႈ ၵျႃႉသုတ်း မျၢတ်ႈသုတ်း ၶႅၼ်ႇသုတ်း တီႈၽြႃးပဵၼ်ၸဝ်ႈ ယွင်ႈယေႃးဢၢမ်း ယုၵ်ႉယွင်ႈ ဢၼ်ၼႆႉဢႃႉ ၼႃႇ တီႈမေႃႁဵတ်းယူႇၸိူင်ႉၼႆၼႆႉ။ ၵေႃႈလႄႈ ၼႂ်းဝၼ်းမိူဝ်ႈၼႆႉ ဝၼ်းပတိပတ်ႉ ၵျၢင်ႉၵမ်တိုဝ်းၵမ်ႁဝ်း ဝၼ်းထီႉ 3 ၼႂ်းဝၼ်းၼႆႉ မိူဝ်ႈၼႆႉၵေႃႈၼႆႉ လႆႈမွၵ်ႇၶေႃႈတြႃးဝႆႉၵႃႈၼႆႉၼိုင်ႈ။